မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တႆးၵေႃႉတင်းသဵင်ႈၶႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈ။ ၸွင်ႇယိၼ်းသဵင်လီၶႃႈ။ ယိၼ်းလီၵၼ်ၼေႃႈ။ ၸၢမ်းၽုၺ်ႇတူၺ်းၵၼ် ၸွင်ႇယိၼ်းသဵင်ၼႆႉ။ ႁႄႇလူဝ်ႇ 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 ႁႄႇလူဝ်ႇ။ မႂ်ႇသုင်ၶႃႈ။ ၸွင်ႇလႆႈယိၼ်းသဵင်လီၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၸွင်ႇလႆႈယိၼ်းသဵင် ၸွင်ႇလႆႈယိၼ်းသဵင် ၵမ်းၽုၺ်ႇတူၺ်းၵၼ် ၽုၺ်ႇတူၺ်းၵၼ် ၽုၺ်ႇတူၺ်းၵၼ်။ ၸွင်ႇလႆႈယိၼ်းသဵင် ၸွင်ႇလႆႈယိၼ်းသဵင်။ ၸၢမ်းၽုၺ်ႇတူၺ်းၵၼ် ၸွင်ႇယိၼ်းသဵင်ၼႆႉ။ ႁႄႇလူဝ်ႇ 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 ႁႄႇလူဝ်ႇ။ ယိၼ်းယဝ်ႉၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ တေဢဝ်လၢတ်ႈလွင်ႈပပ်ႉလိၵ်ႈ ဢၼ်ဢွၵ်ႇမႃး တီႈလုင်းသြႃႇဝႃႈ မီးၵူၼ်းဢဝ်ၵႂႃႇလူႇၵႂႃႇတၢၼ်း ဢၼ်ၸိူဝ်းဢၼ်ၵူၼ်းထဝ်ႈၶဝ် လႆႈၶိုၼ်းယူႇလီၵိၼ်ဝၢၼ်မႃး မီးလၢႆၵေႃႉလၢႆၵူၼ်းၼေႃႈ ဢၼ်ဝႃႈၼၼ်ႉ။ ပပ်ႉလိၵ်ႈၼႆႉ ၼႂ်းမၼ်းမီးၸိူင်ႉႁိုဝ်လၢႆလၢႆ ႁဵတ်းသင်လႄႈ ပေႃးၵႂႃႇလူႇယဝ်ႉ ယူႇလီၵိၼ်ဝၢၼ်ၼႆ ၶႃႈတေလၢတ်ႈၼႄဝႃႈ မၼ်းပဵၼ်ႁူဝ်ၸႂ် ပဵၼ်ႁူဝ်ၸႂ်ပိတၵၢတ်ႈသၢမ်ၵွင်ၼႆၶႃႈဝႃႈ။ ဢၼ်ၼႆႉၵေႃႈ ၶႃႈၵႂႃႇထၢမ် ၽူႈမီးတၢင်းႁူႉၶဝ်ၸဝ်ႈ ၵႂႃႇထၢမ်ၵူၼ်းဢၼ်ပိူၼ်ႈႁူႉတႄႉတႄႉၼၼ်ႉ ပိူၼ်ႈဝႃႈပဵၼ်ႁူဝ်ၸႂ်ပိတၵၢတ်ႈသၢမ်ၵွင် ဢၼ်ၼႆႉၼႆဝႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပပ်ႉၼႆႉ ပေႃးပိူၼ်ႈဢဝ်ၵႂႃႇလူႇၵႂႃႇတၢၼ်းၼႆ ပေႃးယူႇဢမ်ႇလီၼႃႇ ပေႃးၵႂႃႇလူႇၼႆ ယူႇလီမႃးၶႃႈ လၢႆၵေႃႉၼႃႇၶႃႈ။ ၵမ်းၼႆႉသမ်ႉ ၼႃႈပပ်ႉမၼ်းပဵၼ်ၸိူင်ႉႁိုဝ်ၼႆ ပဵၼ်ၸိူင်ႉၼႆၶႃႈဢေႃႈ။ ၼႃႈပပ်ႉပဵၼ်ၸိူင်ႉၼႆၶႃႈ ၼႃႈပပ်ႉ။ တၢင်းလင်ပပ်ႉမၼ်းသမ်ႉပဵၼ်ၸိူင်ႉၼႆၶႃႈ။ တၢင်းလင်ပပ်ႉ တၢင်းလင်ပပ်ႉပဵၼ်ၸိူင်ႉၼႆ။ ပေႃးတူၺ်းၼႃႈပပ်ႉယဝ်ႉ တူၺ်းတၢင်းၼႂ်း မီးႁၢင်ႈၸဝ်ႈမိူင်းမိူင်းတႆးၶႃႈ၊ ႁၢင်ႈၸဝ်ႈမိူင်းမိူင်းတႆး။ ဢၼ်ၼႆႉပဵၼ်ႁၢင်ႈၶုၼ်ၽီ ၸဝ်ႈမိူင်းမိူင်းတႆးၼႃႇ။ လႆႈတေၶႆႈၼႄလွင်ႈဝႃႈ လွင်ႈပဵၼ်မႃးၸဝ်ႈမိူင်း ၶုၼ်ႁေႃၶမ်း ဢဝ်ၶမ်းၼႆႉ ၶမ်းတႄႉတႄႉၼႆႉ 8 ဝၢတ်ႇၶႃႈဢႃႈ၊ ၶမ်းတႄႉတႄႉၼႆႉ 8 ဝၢတ်ႇ ၵႂႃႇႁႂ်ႈၸၢင်ႈၶမ်းၶဝ် တီပဵၼ်ၽႅၼ်ႇၵႃႈ ထုပ်ႉပဵၼ်ၽႅၼ်ႇ။ ပေႃးပဵၼ်ၽႅၼ်ႇယဝ်ႉၼႆ မႃးတႅမ်ႈသႂ်ႇ ဝႃႈ ႁႂ်ႈၸဝ်ႈႁဝ်းမီးပႃႇရမီႇ မီးဢမ်းၼၢတ်ႈ ပႂ်ႉပႃးဝၢၼ်ႈမိူင်း သီႇၼႃႈၽႃႉ ပႅတ်ႇၼႃႈမိူင်း ဝႃႈၼႆၶႃႈဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈဢဝ်ၶမ်း 8 ဝၢတ်ႇ သႂ်ႇၼႂ်းၶုၼ်ၽီ ဢၼ်ႁၢင်ႈၸဝ်ႈမိူင်းပႃးၼႆႉ ဝႃႈၸိူင်ႉၼၼ်ၶႃႈ။ ၸဝ်ႈမိူင်းပႃးၼႆႉ ႁဵတ်းဝႆႉတီႈႁေႃၸဝ်ႈမိူင်းတီႈၼိုင်ႈ ၼႂ်းမိူင်းတႆးႁဝ်း။ ၶုၼ်ႁေႃၶမ်း ၶုၼ်ႁေႃၶမ်းပႃးၼၼ်ႉ ဢၼ်ၸဝ်ႈၶုၼ်ႁေႃၶမ်းပႃးၼၼ်ႉ ဢၼ်ႁူမ်ႈႁဵတ်းႁူမ်ႈသၢင်ႈဝႆႉၼၼ်ႉ လႆႈဢဝ်ၶမ်း ၼမ်ႉၼၵ်း 8 ဝၢတ်ႇၼႃႈၶႃႈ သႂ်ႇဝႆႉၼႃႈ။ မီးဝႆႉ ၶမ်းတႄႉတႄႉၼႆႉ 8 ဝၢတ်ႇ မီးဝႆႉတၢင်းၼႂ်းၶႃႈၼႃႈ။ ပဵၼ်ႁၢင်ႈၶုၼ်ၽီ ၸုၵ်းၼိူဝ်ပလၢင်ႇတွင်း ယိပ်းလႅဝ်း သႂ်ႇမူၵ်ႇလႅမ် ၸုၵ်းဝႆႉၶႃႈၼႃႈ။ ဢၼ်ပၢင်ႇလႄႈပၢင်ႇတႄႉ မၼ်းမိူၼ်ၵၼ်ၶႃႈ။ ပေႃးဝႃႈၶႃႈႁၼ် ဢၼ်ၸဝ်ႈသြႃႇၶဝ်ႁဵတ်းထႅင်ႈၼၼ်ႉ ၸဝ်ႈသြႃႇၶဝ်ႁဵတ်းဝႆႉသမ်ႉ မၢင်ပႃး ၵမ်ႁွၵ်ႇၼႃႈ၊ မၢင်ပႃး ၵမ်လႅဝ်း ၼႂ်းမိုဝ်းၶဝ်ၸဝ်ႈတႄႉ တေဢမ်ႇမိူၼ်ၵၼ်။ ၵူၺ်းၵႃႈ ၽၢင်ႁၢင်ႈၼႆႉ မိူၼ်ၵၼ်ၵူႈတီႈၶႃႈ။ ၶႃႈႁၼ် ဢၼ်တီႈၸဝ်ႈပိင်ႇၺႃႇသီႇၶဝ်ႁဵတ်းဝႆႉၼႆႉ ႁၢင်ႈတႄႉမိူၼ်ၵၼ်ၼႃႈ၊ ႁၢင်ႈတႄႉမိူၼ်ၵၼ်။ ၵူၺ်းၵႃႈ ၵမ်လႅဝ်း ၵမ်ႁွၵ်ႇၼႃႈ၊ ဢၼ်ၵမ်မီးသွင်မဵဝ်း။ ပေႃးပဵၼ်ႁွၵ်ႇၼႆၵေႃႈ ႁွၵ်ႇလႅမ်ယၢဝ်းၼႃႈ၊ ယၢဝ်းပူၼ်ႉတူဝ်ၶဝ် ႁွၵ်ႇၵေႃႈ ႁွၵ်ႇသုင်သုင်ယၢဝ်းယၢဝ်းၼႃႈ။ ပေႃးပဵၼ်လႅဝ်းၵေႃႈ လႅဝ်းတႄႉ ဢၼ်မိူၼ်ႁၼ်ၼႆႉၼႃႈ၊ ၼႆႉပဵၼ် ႁၢင်ႈဢၼ်မီးဝႆႉၼႂ်းပပ်ႉၼႆႉၶႃႈၼေႃႈ။ ၵမ်းၼႆႉသမ်ႉ တေဢၢၼ်ႇတူၺ်းလႄႈ တေဢၢၼ်ႇၼႄလွင်ႈဝႃႈ ၵူၼ်းၵေႃႉလႂ်လႆႈလူႇလိၵ်ႈတြႃး ပပ်ႉၼႆႉ တႃႇၼတၢင်းလီ ပပ်ႉထမ်းတြႃးၸဝ်ႈ ပပ်ႉၼႆႉ ၶဝ်ႈပဵၼ်တႃႇၼတၢင်းလီ ၵုသူဝ်ႇႁူဝ်ၸေႇတၼႃႇ သတ်ႉထႃႇ ၸဝ်ႈၼႆႉ ၼၢင်းၼႆႉ ၶုၼ်ၼႆႉ ၵေႃႉၼႆႉ ၼႆဝႃႈၼႃႇ၊ မၼ်းပႆႇမီးၸိုဝ်ႈၵေႃႈ ဝႃႈၼၼ်ၵႄႈၼေႃႈ။ ၵေႃႉၼႆႉ လႆႈလူႇတၢၼ်းဝႆႉ မိူဝ်ႈဝၼ်းထီႉ ၵႃႈၼႆႉၼိုင်ႈ လိူၼ်ထီႉ ၵႃႈၼႆႉၼိုင်ႈ ပီ ၽေႃးသေႃး ၵႃႈၼႆႉၼိုင်ႈၼႃႇ၊ လႆႈလူႇတၢၼ်းဝႆႉၼႃႇ။ ၵႂၢမ်းယွၼ်းသူးသမ်ႉ ၵွပ်ႈပိူဝ်ႈမိူဝ်ႈယၢမ်းလဵဝ် လႆႈပွင်ယဵဝ် ၵုသူဝ်ႇ ပုၼ်ႈမၵ်ႉၽူဝ်ႇ ၵၢၼ်မဵဝ်း မုၼ်ဢၵျူဝ်း ႁူမ်ႇႁွတ်ႈ ႁႂ်ႈလႆႈလွတ်ႈသႅၼ်ၶဵၼ် လွင်ႈတၢင်းပဵၼ်ၼၢမ်ႇယုၵ်ႉ တမ်ႈတီႈၶျုၵ်ႈဝဵင်းၶမ်း တီႈၸိၵ်းတမ်းၼိၵ်ႈပၢၼ်ႇ သင်ၸိုင်မိူင်းၼိၵ်ႈပၢၼ်ႇ ႁိပ်ႈၼႅတ်ႈၼႅၼ်ႈၽႂ်းၶၼ် ၸူဝ်ႈယၢင်းဢၼ်ပႆႇထိုၵ်ႈ တိုၵ်းလႄႇၵျိူၵ်ႈၽီၵူၼ်း ၽုင်ဢဝူၼ်းလႄႇသၢင်ႈ ၸၢတ်ႈယႂ်ႇၵႂၢင်ႈဢဝ်ပၢၼ် မိုၼ်ႇသႅၼ်ပၢၼ် လွင်ႈတုၵ်ႉၶ ႁႂ်ႈလွတ်ႈၵႂႃႇၵပ်းတၢမ်း တီႈလီငၢမ်း ႁႂ်ႈလႆႈႁွတ်ႈ ယႃႇပိူင်ႈလွတ်ႈမိူဝ်းလႂ် ၸဝ်ႉဝၼ်းၼႂ်ၶမ်ႈၶိင်ႇ ထိုၵ်ႈယိၵ်ႉ ငိင်ႇႁေႃၶမ်း ပိူင်ၸူဝ်းငမ်းဢုၵ်ႉၶျုၵ်ႈ ၽၢင်ပုင်ႇယုၵ်ႉသၢၼ်းသီ သတ်းၵူၼ်းၽီလူဝ်ႇၵျိူၵ်ႈ ၶပ်ႉၵေႃႇပိူၵ်ႈလၢႆဢၼ် မိုၼ်ႇသႅၼ်ထၢၼ် ထၼ ငိုၼ်းၶမ်း ဢုၵ်ႉၸႃႇ ယတၼႃႇ ဢုၵ်ႉၸႃႇ မၢၵ်ႇလိူင်ႇၼႃႇၸေးမဵဝ်း ႁၢင်ႈၽၢင်ၶျေႃး ပုင်ႇလႅပ်ႈ ထုၵ်ႇၶႅမ်ႉလႅပ်ႈလီလူ ၵုင်ႇၽုင်းဢူႈၸိင်ႇတႆႈ ၵႃႈထၢင်ႇလႆႈတၢင်းမေႃ မိုၼ်ႇလၢႆတေႃႇၸုမ်ႇၵူႈ ၵႃႈလူဝ်ႇသူႈပဵင်းၸႂ် ပျေႃႇသိူဝ်းၸႂ်ယႂ်ႇၵႂၢင်ႈ လႆႈထၢင်ႇႁၢင်ႈၼိမ်သဝ်း သွင်ႇသိူဝ်းယၢဝ်းပျေႃႇမူၼ်ႈ သွင်ႇသိူဝ်းယၢဝ်းပျေႃႇမူၼ်ႈ ႁၼ်တေႃႇထူၼ်ႈပၢၼ်ႁီး ဢၼ်ဢမ်ႇမီးဢမ်ႇတတ်း ဢမ်ႇႁူႉဢမ်ႇမေႃ ယႃႇႁႂ်ႈလႆႈလၢတ်ႈလႃးလႃး ၵႃႈတွင်းတႃးလူဝ်ႇယႃႇ ႁႂ်ႈပျေႉၸုင်ႇၵႂႃႇတဵမ်တၼ်းလူၺ်ႈတႃႉ။ ၼွၵ်ႈၼႆႉ ၸုင်ႇတဵမ်ၽဵဝ်း မုၼ်ဢၵျူဝ်းယႂ်ႇၵႂၢင်ႈ တၵ်းမႃးဝၢင်းယိုၼ်ႈၵႂႃႇ ပေႃႈမႄႈသြႃႇၵျေးၸူး ႁူမ်ႈလူၺ်ႈၺႃႇတိၵႃႇ ပီႈၼွင်ႉၸိူဝ်ႉၶိူဝ်းၵိုၵ်းပႃး ၽီၵူၼ်းဢမျႃးႁူမ်ႈလူၺ်ႈ ၵူႈယိူင်ႈသၢမ်ၽုင်ၽႃႉပဵၼ်ၶူင်း ၸွတ်ႇပတ်းလူင်းၵူႈလၢပ်ႈ ၵႃႈတႃႇၽြႃးပဵၼ်ၸဝ်ႈၸႅင်ႈၺၢၼ်ႇ ယႃႇႁႂ်ႈၵႅၼ်ႇသၵ်းမဵဝ်း ၽွမ်ႉသႃထုလမ်းလမ်း ၼင်ႇၸႂ်တမ်း ႁႂ်ႈလႆႈၽဵင်ႇပဵင်းၵၼ်သဵင်ႈသဵင်ႈလူၺ်ႈတႃႉ။ သႃႇထု သႃႇထု သႃႇထု။ ၵမ်းၼႆႉ ႁေႃးၵႂႃႇဝႃႈ ဢိတိပိ သေႃး ၽၵဝႃႇ ဢရႁင်ႇ ဝၸ်ႉၸ သေႃး ၽၵဝႃႇ ဢိတိပိ သေႃး ၽၵဝႃႇ သမ်ႇမႃႇသမ်ႇပုတ်ႉထေႃး ဝၸ်ႉၸ သေႃး ၽၵဝႃႇ ဢိတိပိ သေႃး ၽၵဝႃႇ ဝိၸႃႇၸရၼသမ်ႇပၼ်ႇၼေႃး ဝၸ်ႉၸ သေႃး ၽၵဝႃႇ ဢိတိပိ သေႃး ၽၵဝႃႇ သုၶတေႃး ဝၸ်ႉၸ သေႃး ၽၵဝႃႇ ဢိတိပိ သေႃး ၽၵဝႃႇ လေႃးၵဝိတူႇ ဝၸ်ႉၸ သေႃး ၽၵဝႃႇ ၸိူင်ႉၼႆဝႃႈၵႂႃႇဝႃႈၵႂႃႇ တေႃႇထိုင်ယူႇ 24 ၵမ်းၶႃႈ။ ဝႃႈၸိူင်ႉၼႆ 24 ၵမ်း မိူၼ်ပဵၼ်ၸေး 24 ၼၼ်ႉၼႃႇၼေႃႈ ဝႃႈ 24 ၵမ်း။ ႁေယဝ်ႉၼႆ ပေႃးၵႂႃႇထၢင်ႇသုတ်းယဝ်ႉၼႆ သမ်ႉၶိုၼ်းပိၼ်ႇၼႄ ဢထိပ်ႉပႄႇမၼ်းၶႃႈ။ တူဝ်လႂ်ပွင်ႇဝႃႈၸိူင်ႉႁိုဝ် ၶေႃႈလႂ်ပွင်ႇဝႃႈၸိူင်ႉႁိုဝ်ၼႆ ပိၼ်ႇဝႆႉပဵၼ်ၵႂၢမ်းတႆးႁဝ်း ဢထိပ်ႉပႄႇမၼ်းပိၼ်ႇပၼ်ၵူႈတူဝ်ၶႃႈ။ ပႃႇလိမၼ်းႁေႃးယဝ်ႉႁမ်ႉ ဢထိပ်ႉပႄႇပွင်ႇဝႃႈႁိုဝ်ၼႆၶႃႈၼေႃႈ။ ၼႆႉၵေႃႈ ပိၼ်ႇဝႆႉပၼ် ပဵၼ်ၵႂၢမ်းတႆးႁဝ်းသဵင်ႈသဵင်ႈၶႃႈဢႃႈ။ ပေႃးႁေႃးပႃႇလိယဝ်ႉၼႆ ႁမ်ႉတေလႆႈႁူႉဢထိပ်ႉပႄႇၸွမ်းၼႆ။ ၵမ်းၼႆႉသမ်ႉ ႁဝ်းမႃးတူၺ်းထႅင်ႈ ၼႃႈပပ်ႉတၢင်းလင်သမ်ႉ မီးၸိူင်ႉၼႆၶႃႈ။ ၼႃႈပပ်ႉတၢင်းလင်ၼႆႉသမ်ႉ ပဵၼ်ၸိူင်ႉၼႆၼေႃႈ။ ၵွပ်ႈပိူဝ်ႈဝႃႈ ပပ်ႉၼႆႉ ၶႃႈၵေႃႈဢၢမ်းယူႇ။ မိူဝ်ႈတႄႇတႄႉ ၶႃႈႁဵတ်း 2000 ၵူၺ်း ႁေယဝ်ႉလႄႈ ၵူၼ်းၵေႃႉလႂ်ယူႇဢမ်ႇလီ ၸွမ်းၼင်ႇၵူၼ်းၽူႈမီးတၢင်းႁူႉၶဝ်လၢတ်ႈၶႃႈ ဝႃႈပေႃးယူႇဢမ်ႇလီၼႆ ဢဝ်ၵႂႃႇလူႇၵႂႃႇတၢၼ်းၼႆ ႁၢႆ ၶိုၼ်းၶႅၼ်းၵၼ်ဢေႃႈ။ ပိူၼ်ႈဝႃႈၸိူင်ႉၼႆလႄႈ ၶႃႈၵေႃႈဢဝ်မႃးႁဵတ်းတူၺ်း 2000၊ 2000 ၼႆႉ သဵင်ႈၵႂႃႇ ၶႃႈသမ်ႉၵႂႃႇပေႃႉထႅင်ႈ 2000 ၵေႃႈသဵင်ႈထႅင်ႈ။ ၶႃႈဝႃႈ ပီႈၼွင်ႉဢဝ်ၵႂႃႇလူႇၵႂႃႇတၢၼ်းၼႆႉ ထႃႈတေႁၼ်ဢၵျူဝ်းတႄႉ ၼႆ သမ်ႉပေႃႉထႅင်ႈၵမ်း 5000 5000 ပေႃႉမႃးလၢႆၵမ်းယဝ်ႉၶႃႈ။ မိူဝ်ႈၼႆႉၵေႃႈ မီးမႄႈထဝ်ႈၵေႃႉ ယူႇတီႈၼမ်ႉၸၢင် ဢသၢၵ်ႈ 80 ဢႃႈ လုၵ်ႉတီႈၼမ်ႉၸၢင် ႁႂ်ႈမႃးယူႇဝႆႉတီႈမိူင်းၼႆႉ မၼ်းၸဝ်ႈမႃးလႄႇမိူဝ်ႈၼႆႉ ဢၢင်ႈလၢတ်ႈဝႃႈ မိူဝ်ႈၵူႈပွၵ်ႈၼႆႉ ပေႃးၶႃႈၵႂႃႇၼွၼ်းၵျွင်းၼႆႉ ၶၢၼ်ၸႂ်ၼႃႇ လုၵ်ႉၵေႃႈဢိုဝ်ႉ ၼင်ႈၵေႃႈဢိုဝ်ႉ ၼၵ်းတူဝ်ၼၵ်းၶိင်းၼႃႇ။ ၽိူဝ်ႇဝႃႈ ပေႃးလႆႈလူႇလိၵ်ႈမႄးၼႆ ယေႃးၵႃႇႁၢႆၼႆ ၶႃႈဢဝ်သိုဝ်ႉမိူဝ်းလူႇၼႆ ၶႃႈၵႂႃႇၼွၼ်းၵျွင်း သွင်သိၼ်ၼႆႉ သွင်သိၼ်တီႈပူၼ်ႉမႃးၼႆႉ ဝဝ်တူဝ်ဝဝ်ၶိင်းၼႃႇ။ ၵႂႃႇၼွၼ်းၵျွင်းၵေႃႈ ဢမ်ႇမီးတၢင်းဝေႇတၼႃႇတုၵ်ႉၶသင်ၼႃႇ လွင်ႈတုၵ်ႉၶဢမ်ႇမီးသင် ဝဝ်ထူင်ႁူင်ၶႃႈ။ လီတႄႉတႄႉၶႃႈဢေႃႈ ပပ်ႉလႄႈ ပပ်ႉၼႆႉၼႆၶႃႈဝႃႈ။ ၼႆႉမႄႈထဝ်ႈ ၵူၼ်းထဝ်ႈၵေႃႉၼႆႉ ဢသၢၵ်ႈၵေႃႈ 80 ယဝ်ႉၶႃႈၼေႃႈ။ လၢတ်ႈဝႃႈလီတႄႉတႄႉ မၼ်းၸဝ်ႈၵေႃႈလၢတ်ႈၸိူင်ႉၼၼ်ၼႃႇ။ မိူဝ်ႈၼၼ်ႉၵေႃႈ ယူႇဢမ်ႇလီ ယူႇဢမ်ႇလီႁေၵေႃႈဝႃႈ မႃးၸူးလုင်းသြႃႇ ၶႅၼ်ႇၼမ်ႉမၼ်း တႆႈတဵၼ်းတႆႈဢၢင်းၼႆႉ လုင်းသြႃႇၵေႃႈဝႃႈ မႄႈထဝ်ႈ ၶၢမ်ႇသိၼ်ႁႃႈ ၵူႈဝၼ်း ၵူႈဝၼ်း ၶၢမ်ႇသိၼ်ႁႃႈႁေ ဝႆႈၽြႃးႁေ ၼင်ႈသမႃႇထိႁေ ယၢတ်ႇၼမ်ႉႁေၼႆတႄႉ ယူႇလီၵိၼ်ဝၢၼ်ၼႃႇ ဢမ်ႇလူဝ်ႇတႆႈတဵၼ်း ဢမ်ႇလူဝ်ႇယူတ်းယႃ မႄႈထဝ်ႈ ဝႃႈၸိူင်ႉၼႆ။ မၼ်းၵေႃႈဝႃႈ ၶႃႈႁဵတ်းၵူႈဝၼ်းဢႃႈ ပေႃးမဵဝ်းၼၼ်ႉတႄႉ ၶၢမ်ႇသိၼ်ႁႃႈၵေႃႈ ၶႃႈၶၢမ်ႇၵူႈဝၼ်းဢႃႈ၊ ဝႆႈၽြႃးၵေႃႈ ၶႃႈဝႆႈၵူႈဝၼ်းဢႃႈ၊ ၼင်ႈသမႃႇထိၵေႃႈ ၶႃႈၼင်ႈၵူႈဝၼ်းဢႃႈ၊ ပေႃးယဝ်ႉ ၶႃႈၵေႃႈ ယၢတ်ႇၼမ်ႉၵူႈဝၼ်းၶႃႈ။ ဢေႃႈ ပေႃးၸိူင်ႉၼၼ်ၵေႃႈ မႄႈထဝ်ႈႁဝ်း မိူဝ်ႈၼုမ်ႇယဝ်ႉ မီးဝူတ်ႈမီးဝဵၼ်းၼႆႉ ႁဝ်းၵေႃႈၼႄႉၼမ်းဢဝ်ပပ်ႉၼႆႉမိူဝ်းလူႇ၊ ၽိူဝ်ႇမိူဝ်းလူႇဝႃႈ သမ်ႉလီၼႃႇဝႃႈၼႆ။ မိူဝ်ႈၼႆႉ ၶိုၼ်းမႃးလႄႇ တၢင်းလုၵ်ႈႁႂ်ႈၶိုၼ်းမႃးလႄႇၶိုၼ်းမိူဝ်ႈၼႆႉၼႃႇ။ လႄႈဝႃႈ ပပ်ႉၼႆႉ မီးၽွၼ်းလီတႄႉတႄႉၶႃႈ။ ပေႃးဝႃႈ ၽႂ်ယူႇဢမ်ႇလီၼႆၵေႃႈ ဢဝ်ၵႂႃႇလူႇ ယူႇလီၵိၼ်ဝၢၼ်မႃးၶႃႈဢေႃႈ။ ၼွၵ်ႈသေပပ်ႉဢၼ်ၼႆႉၵေႃႈ သမ်ႉမီးထႅင်ႈ ၼႂ်းသိုၵ်းပိုၼ်းၼၼ်ႉ ပိူၼ်ႈဝႃႈ ၵူၼ်းဢၼ်ဢမ်ႇမေႃလိၵ်ႈ သွၼ်ႁႂ်ႈၵေႃႈဢမ်ႇမေႃလိၵ်ႈ မေႃလိၵ်ႈယၢပ်ႇၼႃႇ ၵႂႃႇသွၼ်ႁႂ်ႈၵေႃႈ ဢမ်ႇႁူႉတွင်း ဢမ်ႇႁူႉမေႃၼၼ်ႉ။ ပေႃးၽႂ်ဢမ်ႇမေႃလိၵ်ႈလႆႈ ၵႂႃႇသွၼ်ႁႂ်ႈၵေႃႈ ၼၢၼ်းႁူႉၼၢၼ်းမေႃၼႃႇၼၼ်ႉ ပိူၼ်ႈႁႂ်ႈၵႂႃႇလူႇ တြႃးတေႃႇၸဝ်ႈၼႃႇ တြႃးၸဝ်ႈ သုၵ်ႈသီႇလၶၢၼ်းၼႆၶႃႈဢေႃႈ။ ပေႃးၽႂ်သွၼ်လိၵ်ႈၼၢၼ်းမေႃ သွၼ်လိၵ်ႈၼၢၼ်းတွင်း သွၼ်ယူႇလႄႈ ဢမ်ႇမေႃ ဢမ်ႇတွင်း ဢမ်ႇႁူႉလႆႈ ဢမ်ႇမေႃလႆႈ ပေႃးၼႆၸိုင် ႁႂ်ႈၵႂႃႇလူႇလိၵ်ႈ သုၵ်ႈသီႇလၶၢၼ်းၶႃႈ။ ပေႃးၵႂႃႇလူႇလိၵ်ႈ သုၵ်ႈသီႇလၶၢၼ်းၼႆ ၺၢၼ်ႇၽၢႆ ၺၢၼ်ႇလီ သွၼ်လိၵ်ႈသွၼ်ထမ်း ၸဵဝ်းႁူႉၸဵဝ်းမေႃ မၢင်ၵေႃႉၵေႃႈ မေႃမႃးႁင်းၵူၺ်းၶႃႈ။ ၼႆႉၵေႃႈ မီးပိုၼ်းမၼ်းၶႃႈၼေႃႈ။ မိူဝ်ႈၼႆႉတႄႉ လၢတ်ႈသိုပ်ႇပိုၼ်းလိၵ်ႈၵႃႇထႃႇ ယဝ်ႉၵေႃႈ သိုပ်ႇမႃးထႅင်ႈ လွင်ႈဝႃႈ ပေႃးဢမ်ႇမေႃလိၵ်ႈ ပေႃးလႆႈလူႇလိၵ်ႈ သုၵ်ႈသီႇလၶၢၼ်း မေႃလိၵ်ႈမႃး ယဝ်ႉၵေႃႈ သိုပ်ႇၵႂႃႇ တေဢုပ်ႇထႅင်ႈလွင်ႈ ႁူဝ်ၸႂ် ထမ်ႇမၸၵ်ႉၵျႃႇၼေႃႈ။ ႁူဝ်ၸႂ်ထမ်ႇမၸၵ်ႉၵျႃႇၼႆႉ ၼႆႉၵေႃႈ မီးၵူၼ်းလၢတ်ႈၼမ်ၸႃႉ ဝႃႈပေႃးၽႂ်ႁေႃး ႁူဝ်ၸႂ်ထမ်ႇမၸၵ်ႉၵျႃႇၼႆႉ ၵႆႉပွၵ်ႈထီႈ ဝႃႈၼႆၶႃႈဢေႃႈ။ ဢၼ်ၼႆႉၵေႃႈ ၵူၼ်းလၢတ်ႈၼမ်ၸႃႉ ၵွပ်ႈပိူဝ်ႈဝႃႈ ႁူဝ်ၸႂ်ထမ်ႇမၸၵ်ႉၵျႃႇၼႆႉ သင်ဝႃႈ ၵေႃႉၼိုင်ႈလႄႈၵေႃႉၼိုင်ႈ လႆႈၽၢတ်ႇလႆႈယၢၼ်ၵၼ်၊ သြႃႇတပႄး လႆႈၽၢတ်ႇလႆႈယၢၼ်ၵၼ်၊ ၵေႃႉႁၵ်ႉၵၼ် လႆႈၽၢတ်ႇလႆႈယၢၼ်ၵၼ် ၸိူဝ်းၼႆႉ ပေႃးဝႃႈမေႃလွတ်ႈၼႆ လွတ်ႈတိၵ်းတိၵ်းၼႆ ၶိုၼ်းမႃးၸူးၵၼ်ၶိုၼ်းၵေႃႉလဵဝ်ၶႃႈ။ ၶိုၼ်းႁူမ်ႁူမ်ၸူမ်းၸူမ်းသေယဝ်ႉ ၶိုၼ်းလီၵၼ်၊ ၶိုၼ်းႁူမ်ၸူမ်းၵၼ် ၶိုၼ်းႁၵ်ႉၵၼ်ၶိုၼ်း။ ဢၼ်ၼႆႉၵေႃႈ မီးပိုၼ်းဝႆႉၶႃႈ၊ ၼႂ်းလိၵ်ႈၵေႃႈမီး ၼႂ်းပိုၼ်းၵေႃႈမီးၶႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ႁူဝ်ၸႂ်ထမ်ႇမၸၵ်ႉၵျႃႇ ၼႃႇၶႃႈၼေႃႈ။ ႁူဝ်ၸႂ်ထမ်ႇမၸၵ်ႉၵျႃႇ ႁူဝ်ၸႂ်ဢၼ်ဝႃႈၼၼ်ႉ မၼ်းမီးတႄႉၶႃႈ။ ႁူဝ်ၸႂ်ပဵၼ်ဢၵၢတ်ႇသၢမ်ၵွင်ၼႆၵေႃႈမီးၶႃႈ ၼႃႇ။ ၵမ်းၼႆႉသမ်ႉ ႁူဝ်ၸႂ်ၸဝ်ႈသီႇဝလီႇၼႆၵေႃႈမီး။ ႁူဝ်ၸႂ်ၸဝ်ႈသီႇဝလီႇၼႆႉ ပိူၼ်ႈဝႃႈႁိုဝ်ၼႆ ဢၼ်ၼၼ်ႉပဵၼ်ၽၢႆႇလၢပ်ႈလီၶႃႈၼႃႇ။ ပေႃးၽႂ်မေႃဝႃႈၵေႃႈ ဝႃႈတိၵ်းတိၵ်းဢႃႉၼႃႇ။ ၼ သႃလိတိ ၼ သႃလိတိ ၼ သႃလိတိ ၼႃႇ ဝႃႈသၢမ်ၵမ်း။ ၼ သႃလိတိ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  ၼႆႉၵေႃႈသမ်ႉဝႃႈ ႁူဝ်ၸႂ်ၸဝ်ႈသီႇဝလီႇၼႃႇၶႃႈ။ ဢၼ်ၼႆႉသမ်ႉ ၽၢႆႇလၢပ်ႈသပ်ႉပၵႃႇၶႃႈဢေႃႈ၊ ၽၢႆႇလၢပ်ႈလီၼႃႇ။ ႁွင်ႉလၢပ်ႈ ပေႃးၶႂ်ႈမီးလၢပ်ႈ လွင်ႈၽၢႆႇႁႃလၢပ်ႈ သပ်ႉပၵႃႇၵူႈမဵဝ်း ၽၢႆႇၵႃႉၶၢႆ ၽၢႆႇၶၢႆၶူဝ်းၶၢႆလဵင်း ၸိူဝ်းၼႆႉၶႃႈၼေႃႈ။ ၼႆႉပဵၼ်လွင်ႈ ႁူဝ်ၸႂ်ၸဝ်ႈသီႇဝလီႇၼႃႇၶႃႈ။ ႁူဝ်ၸႂ်သထေးၼႆၵေႃႈသမ်ႉမီးၶႃႈၼႃႇ။ ႁူဝ်ၸႂ်သထေးၼႆၵေႃႈသမ်ႉမီး။ ႁူဝ်ၸႂ်သထေးငႃးပႃး ႁူဝ်ၸႂ်သထေးႁႃႈပႃးၼႆၵေႃႈသမ်ႉမီးၶႃႈၼေႃႈ။ မိူဝ်ႈၼႆႉ လၢတ်ႈလွင်ႈႁူဝ်ၸႂ်ၵေႃႈ ၵမ်းဢဝ်မႃးထႅင်ႈ။ ဢၼ်ၼႆႉပဵၼ်ႁူဝ်ၸႂ်ၵူၼ်းၵႃႉ၊ ႁူဝ်ၸႂ်ၵူၼ်းၵႃႉ ႁူဝ်ၸႂ်သထေး ႁဵတ်းဝႆႉ။ ဢၼ်ၼႆႉပဵၼ်ငိုၼ်း ဢၼ်ၼႆႉပဵၼ်ၶမ်း ႁဵတ်းဝႆႉ တေလႆႈသွင်ႇၵူႈၵူႈၵၼ်ၵႃႈၼႆၶႃႈ၊ တေလႆႈသွင်ႇၵူႈၵူႈၵၼ်ႁႂ်ႈၼႆၶႃႈ။ ႁဵတ်းၵေႃႈ သႂ်ႇၼမ်ႉႁွမ် သႂ်ႇၼမ်ႉႁွမ် သႂ်ႇမုၼ်ႈ သႂ်ႇၼမ်ႉႁွမ် သႂ်ႇမုၼ်ႈႁႂ်ႈၼႆၶႃႈဢေႃႈ ၼႃႇ။ ႁူဝ်ၸႂ်ၵူၼ်းၵႃႉ ၵႃႉၶၢႆလီ ၼႃႇ ႁူဝ်ၸႂ်သထေးၼၼ်ႉၵႃႈ ၵမ်းတႄႉတႄႉလႄႈ ပိူၼ်ႈႁွင်ႉႁူဝ်ၸႂ်သထေး ၼႃႇ။ ၵူၺ်းၵႃႈ ႁဝ်းၶႃႈဝႃႈ ပေႃးပဵၼ်ႁူဝ်ၸႂ်သထေးၼႆ လူဝ်ႇပဵၼ်ၵူၼ်းၵႃႉ ၵူၼ်းၵႃႉၵူၼ်းၶၢႆ မၼ်းၸင်ႇၵွႆႈပဵၼ်သထေးလႆႈၼေႃႈ ၼႃႇၶႃႈ။ ပိူၼ်ႈဝႃႈ ႁူဝ်ၸႂ်သထေးၼႆဝႃႈ ႁူဝ်ၸႂ်ၵူၼ်းၵႃႉၶႃႈဝႃႈၼႆ ႁူဝ်ၸႂ်သထေးၶႃႈၼႆႉ မီးဢၼ်ပဵၼ်ငိုၼ်း ဢၼ်ပဵၼ်ၶမ်းၵမ်းလဵဝ် ပဵၼ်ၵူႈၵၼ်ဝႆႉၶႃႈၼႆၶႃႈၼေႃႈ ၼႃႇၶႃႈ။ သွင်ႇၸွမ်းၵၼ် သႂ်ႇၼမ်ႉႁွမ် ၼႃႇ။ ယဝ်ႉၵေႃႈ ပေႃႈမႄႈပီႈၼွင်ႉႁဝ်းၶဝ် လႆႈသင်ႇဝႆႉလၢၵ်ႈၽွႆးၼႃႇ။ ၶၢဝ်းယၢမ်းႁဵတ်းလၢၵ်ႈၽွႆးၼႆႉၵေႃႈ လႆႈၼင်ႈၵေႃႉလဵဝ်။ ပေႃးႁဵတ်းလၢၵ်ႈၽွႆးၼႆႉ ၼင်ႈၵေႃႉလဵဝ် ယူႇၵေႃႉလဵဝ် ၶတ်းသေႃးႁႂ်ႈယူႇၼႃႇ။ တၢင်းလႂ်ၵေႃႈဢမ်ႇလႆႈၵႂႃႇ တၢင်းလႂ်ၵေႃႈဢမ်ႇလႆႈလၢတ်ႈတေႃႇၽႂ်ၼႃႇ။ ၵမ်ႈၼမ်ၼႆႉ ႁဵတ်းပိၵ်ႉၽူင်းႁႂ်ႈႁဵတ်း ဢမ်ႇလၢတ်ႈတေႃႇၽႂ်။ တေႃႇထိုင်ပေႃးယဝ်ႉၼႆႉ ဢမ်ႇလၢတ်ႈတေႃႇၽႂ်ၶႃႈ။ ဢၼ်ၼႆႉၶႃႈ ဢၼ်ၼႆႉသမ်ႉ လၢၵ်ႈၽွႆးပၢၵ်ႇပႅတ်ႇၶႃႈ။ မီး 800 ၶႃႈၼႆႉ။ လၢၵ်ႈၽွႆး 800 ၼႆႉ ပေႃးႁဝ်းပႃးဝၢႆႇလႅင် ပေႃးပႃးဝၢႆႇလႅင်ၼႆႉ ပေႃးပႃးၽၢႆႇသၢႆႉၼႃႇ ပႃးၽၢႆႇသၢႆႉႁဵတ်းၼႆၼေႃႈ ပႃးၽၢႆႇသၢႆႉႁဵတ်းၼႆလႄႈ ၵႂႃႇႁႃငိုၼ်း ၵႂႃႇႁႃၽၢႆႇလၢပ်ႈ ၽၢႆႇမဵတ်ႉတႃႇ ပေႃးပႃးၽၢႆႇသၢႆႉၼႃႇ ပႃးဝၢႆးလႅင်းၶႃႈ ပႃးၸိူင်ႉထူင်ပၢင်ႇ ယဝ်ႉ ပေႃးပႃးၽၢႆႇၶႂႃ ပေႃးဝႆႉၽၢႆႇၶႂႃႁမ်ႉ ၽၢႆႇၵျူဝ်ႇၶႅင် ၵျူဝ်ႇလီ ၵႂႃႇတၢင်းလႂ်ၵေႃႈ လွတ်ႈၽေး ဢၼ်ၼႆႉၶႃႈ ဢေႃႈ ၼႆႉၶႃႈ။ ပေႃးဝႃႈ ပႃးဝၢႆးလႅင်း ၽၢႆႇၶႂႃ လွတ်ႈၽေး ၽၢႆႇသၢႆႉ ပဵၼ်လၢပ်ႈ ပဵၼ်မဵတ်ႉတႃႇ ၸိူင်ႉၼႆၶႃႈဢေႃႈ။ ၼႆႉပဵၼ်လၵ်းၽွႆးပၢၵ်ႇပႅတ်ႇၶႃႈ။ လၵ်းၽွႆးပၢၵ်ႇပႅတ်ႇၼႆႉ ပေႃးလိူၼ်မႂ်ႇမႃးၼႆၼႃႇ တူမ်ႈၼမ်ႉမၢၵ်ႇၶွၼ်ႁႂ်ႈၽႅတ်ႈၽႅတ်ႈပၼ်ၶဝ်ၼႃႇ။ တူမ်ႈၼမ်ႉမၢၵ်ႇၶွၼ်ၵေႃႈလႆႈ ၸေႈၵေႃႈလႆႈ ၽႅတ်ႈပၼ်ၵူႈလိူၼ်ၵူႈလိူၼ်ၶႃႈၼေႃႈ။ ပေႃးဝႃႈပဵၼ်မဵဝ်းထွတ်ႈမဵဝ်းမျၢတ်ႈ ၵူၼ်း မၼ်းပဵၼ်လၵ်းၽွႆးပေႉတူဝ်ၶႃႈ လၵ်းၽွႆးပၢၵ်ႇပႅတ်ႇၼႆႉ လၵ်းၽွႆးပေႉတူဝ်။ ဢၼ်ၼႆႉၵေႃႈ သင်ဝႃႈ တႆးၵေႃႉႁဝ်းၶဝ်ၵေႃႈလႆႈ ၶႂ်ႈသွင်ႇ ၶႂ်ႈလႆႈၼႆၵေႃႈ ၵပ်းသိုပ်ႇမႃးၶႃႈၼေႃႈ။ ၵပ်းသိုပ်ႇမႃးၶႃႈ။ သူင်ႇပၼ်ထိုင်တီႈၶႃႈဢေႃႈ။ သူင်ႇပၼ်ၶႃႈ။ ယူႇၵုင်းထဵပ်ႈၵေႃႈသူင်ႇပၼ်၊ ယူႇတီႈလႂ်ၵေႃႈသူင်ႇပၼ်ၶႃႈ။ သူင်ႇထိုင်တီႈၶႃႈဢေႃႈ။ မိူဝ်ႈၵႆႈမီးပီႈၼွင်ႉထၢမ် မၢႆၽူင်းၸွင်ႇလီၶႃႈၼႆ တေတူၺ်းၵမ်းၼႃႇ။ တူၺ်းၵမ်းၶႃႈ။ 198179526114 ဢၼ်ၼႆႉမၼ်း 81 ၶႃႈ၊ 81 ၼႆႉမၼ်းၽၢၼ်ႇၶႃႈၼေႃႈ၊ 81 ၼႆႉမၼ်းၽၢၼ်ႇ။ ထႅင်ႈၵေႃႉၶႃႈၼေႃႈ၊ 0988162928 ဢၼ်ၼႆႉၵေႃႈမီး 81 ၶႃႈ၊ ပေႃးမီး 81 ၼႆႉ မၼ်းပႆႇၽၢၼ်ႇၶႃႈၼေႃႈ။ ထႅင်ႈပိူင်ၶႃႈ၊ 0896330371 ဢၼ်ၼႆႉၵေႃႈ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ။ ဢၢႆႁွမ်ၸွမ်းပိုၼ်း 0948684654 ဢၼ်ၼႆႉၶႅမ်ႉတႄႉတႄႉၶႃႈ၊ ဢၼ်ၼႆႉတႄႉၶႅမ်ႉတႄႉလီတႄႉဝႃႈၼႃႇ။ ၵမ်းၼႆႉ ၼသႃႇလိတိ ၼႆႉပဵၼ်ႁူဝ်ၸႂ်ၸဝ်ႈသီႇဝလိၼႃႇ။ ၼသႃႇလိတိ ၼသႃႇလိတိ ဝႃႈတိၵ်းတိၵ်းဢႃႉ ပဵၼ်ၵႃႇထႃႇလၢပ်ႈလီၼႃႇ။ ပေႃးသူၵႂႃႇၶၢႆၶူဝ်းၶၢႆလဵင်း ၶၢႆတၢင်းၶၢႆ ၽုၺ်ႇလၢၼ်ႉၽုၺ်ႇသႅင် ပေႃးၼႆဝႃႈၸိူင်ႉၼႆတိၵ်းတိၵ်းၶႃႈ ၶၢႆလီၶႃႈ။ ပဵၼ်ႁူဝ်ၸႂ်ၸဝ်ႈသီႇဝလိၶႃႈဝႃႈၼႆ။ ၸဝ်ႈသီႇဝလိၵေႃႈ ၽၢႆႇလၢပ်ႈလီၶႃႈၼေႃႈ။ ပေႃးၶႂ်ႈပဵၼ်ၵူၼ်းမီး ပေႃးၶႂ်ႈပဵၼ်ၵူၼ်းမၢၵ်ႈၵူၼ်းမီး ပေႃးၶႂ်ႈပဵၼ်သထေးၼႆ လူဝ်ႇမီးသၢမ်ၸဝ်ႈ။ ဢၼ်ၼႆႉ ပေႃႈထဝ်ႈၶဝ်ပဵၼ်ၶိူဝ်းသြႃႇ ႁဝ်းပဵၼ်ၶိူဝ်းသြႃႇ ပေႃႈထဝ်ႈၶဝ်ၼႆႉ ၶဝ်ပဵၼ်သြႃႇလူင်ၵူႈပွၵ်ႈ ၶဝ်ၵေႃႈလၢတ်ႈဝႃႈ ပေႃးၽႂ်ၶႂ်ႈမၢၵ်ႈၶႂ်ႈမီးၼႃႇ ၽြႃးပဵၼ်ၸဝ်ႈမီးႁႂ်ႈသုင် ၽြႃးပဵၼ်ၸဝ်ႈ ၽြႃးတွင်းၼႆႉမီးသူၼိုင်ႈ ၽြႃးပဵၼ်ၸဝ်ႈ ယဝ်ႉၵေႃႈႁႂ်ႈမီးၸဝ်ႈရႁၼ်းတႃႇသၢမ်ပႃး။ ၸဝ်ႈရႁၼ်းတႃႇသၢမ်ပႃးၵေႃႈ ၸဝ်ႈသီႇဝလိလၢပ်ႈလီၼႃႇ ၸဝ်ႈသီႇဝလိလၢပ်ႈလီ ၸဝ်ႈသင်ႇၵေႇၸေး သထေးတေႃႇၸူဝ်ႈၼႃႇ ၸဝ်ႈသင်ႇၵေႇၸေး သထေးတေႃႇၸူဝ်ႈ ၸဝ်ႈဢုပၵုတ်ႈ ပေႉၽေးၼႃႇ ၸဝ်ႈဢုပၵုတ်ႈ ပေႉၽေး။ ပေႃးပဵၼ်ၵူၼ်းႁႃငိုၼ်း ပေႃးပဵၼ်ၵူၼ်းႁႃၵၢၼ်မၢၵ်ႈမီး ပေႃးတိုၵ်ႉႁဵတ်းတိုၵ်ႉသၢင်ႈ တိုၵ်ႉၶိုင်တိုၵ်ႉပွင် ပေႃးၶႂ်ႈပဵၼ်သထေးၼႆႉ သၢမ်ၸဝ်ႈၼႆႉၶႃႈ ယႃႇပေလုတ်ႈၶႃႈ ႁႂ်ႈမီးၵူႈၵေႃႉၶႃႈၼေႃႈ။ ၵေႃႉလႂ်လႄႈ ၼပ်ႉထိုဝ်သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈႁဝ်းၼႆၵေႃႈ ၽြႃးပဵၼ်ၸဝ်ႈႁဝ်းၼၼ်ႉၵေႃႈ မျၢတ်ႈသုင်သုင်ဢႃႉ မျၢတ်ႈသုင်သုတ်းဢႃႉ။ ၵူၺ်းၵႃႈ ၽြႃးပဵၼ်ၸဝ်ႈႁဝ်းၼႆႉ မျၢတ်ႈသုင်သုတ်းဢႃႉၼႆ ႁဝ်းသမ်ႉလူဝ်ႇ ရႁၼ်းတႃႇမၼ်းၶႃႈ။ မၼ်းမိူၼ်ႁိုဝ်ၶႃႈလႃႇၼႆ မၼ်းမိူၼ်ၸိူင်ႉႁဝ်းၵႂႃႇၵျွင်းၼၼ်ႉၶႃႈၼႃႇ။ ပေႃးတီႈၵျွင်းၼႆႉ ပေႃးမီးမုၼ်ၸဝ်ႈလၢႆလၢႆ ပေႃးဢမ်ႇမီးၸဝ်ႈသၢင်ႇၼႆ မၼ်းဢမ်ႇၵျေႃႇၶႃႈလူး ၼႃႈ၊ ဢမ်ႇၵျေႃႇၶႃႈ။ လူဝ်ႇပတ်း လူဝ်ႇၽဵဝ်ႈ လူဝ်ႇၸႂ်ႉ လူဝ်ႇသွႆၼၼ်ႉ ၸဝ်ႈသၢင်ႇႁဵတ်းပၼ်ၶႃႈၼႃႈ။ ပေႃးမီးမုၼ်ၸဝ်ႈပႃးလဵဝ်ၼႆ မၼ်းဢမ်ႇၵျေႃႇၶႃႈ ၵျွင်းလင်ၼၼ်ႉ။ ပေႃးႁဝ်းၶႃႈမီးၽြႃးလၢႆလၢႆၼႆ ပေႃးဢမ်ႇမီးပႃးရႁၼ်းတႃႇၼႆၵေႃႈ မၼ်းဢမ်ႇၵျေႃႇၶႃႈလူး ၼႃႈ။ ၽြႃးပဵၼ်ၸဝ်ႈၼႆႉ မၼ်းမူတ်းၵိလေႇဢဝ်ၶႃႈလူး၊ မူတ်းၵိလေႇဢဝ် တၼ်ႇႁႃႇၵိလေႇသႃႇ ဢမ်ႇမီးသင်ဢႃႈ။ ပေႃးႁဝ်းၶႂ်ႈမၢၵ်ႈၶႂ်ႈမီး ႁဝ်းလူဝ်ႇၵူဝ်းၵႆႇပႃးရႁၼ်းတႃႇ။ ရႁၼ်းတႃႇၸဝ်ႈၼၼ်ႉ ဢၼ်မျၢတ်ႈ ဢမ်ႇၸႂ်ႈ ဢၼ်လၢပ်ႈလီလိူဝ်ပိူၼ်ႈၼႃႇ၊ မျၢတ်ႈတႄႉ မျၢတ်ႈၵူႈပႃးၶႃႈ၊ ၵၼ်ႇတေႃးၶႃႈၼေႃႈ မျၢတ်ႈၵူႈပႃး။ ၵူၺ်းၵႃႈ ဢၼ်လၢပ်ႈလီလိူဝ်ပိူၼ်ႈၼႆႉ ၸဝ်ႈသီႇဝလီႇ လၢပ်ႈလီလိူဝ်ပိူၼ်ႈၶႃႈ ၼႃႈ။ ၼႂ်းၽြႃးပဵၼ်ၸဝ်ႈ ပေႃးပၼ်သူးဝႃႈ လီထီႉၼိုင်ႈၶႃႈဝႃႈ လွင်ႈလၢပ်ႈလီၼႆႉ ၽြႃးပဵၼ်ၸဝ်ႈႁေႃးဝႃႈ ဢေႇၵတၵမ်ႇ ၼႆဝႃႈ။ ဢေႇၵတၵ်ႉၼႆႉ ဢေႇၵတၵ်ႉ ပဵၼ်ဝႃႈ ဢေႇၵၼႆႉ ပွင်ႇဝႃႈ ထီႉၼိုင်ႈၶႃႈဢေႃႈ။ ပႃႇလိၼႆႉ ပဵၼ်ဝႃႈ ထီႉၼိုင်ႈၶႃႈ လၢပ်ႈလီၼႆႉၶႃႈၼေႃႈ။ ၸဝ်ႈသီႇဝလီႇ လၢပ်ႈလီထီႉၼိုင်ႈၼႆၶႃႈ ပေႃးၵႂၢမ်းတႆးႁဝ်းတႄႉၼႃႈ ၸဝ်ႈသီႇဝလီႇ လၢပ်ႈလီထီႉၼိုင်ႈ။ ဢၼ်ၼႆႉ လူဝ်ႇမီးၵူႈၵေႃႉၵူႈၵူၼ်းၶႃႈ။ ႁႂ်ႈပဵၼ်တွင်းၶႃႈ၊ ႁႂ်ႈပဵၼ်တွင်းၶႃႈ။ တွင်းၼႆႉ လေႃးၶမ်းၶႃႈၼႃႈ ႁႂ်ႈပဵၼ်တွင်း။ ၸဝ်ႈသီႇဝလီႇ လၢပ်ႈလီ၊ ၸဝ်ႈသၢင်ႇၵဵတ်ႈၸေး ၼႃႈ ပီႈပီႈၼၼ်ႉၼႃႇ သထေးတေႃႇၸူဝ်ႈ။ မိူင်းၶႄႇၼႆႉ ၵူဝ်းၵႆႇ ၸဝ်ႈသၢင်ႇၵဵတ်ႈၸေးၶႃႈ။ ၸဝ်ႈသၢင်ႇၵဵတ်ႈၸေး ပီႈပီႈ ပုမ်ယႂ်ႇယႂ်ႇၼၼ်ႉၼႃႇ၊ ပီႈပီႈ ပုမ်ယႂ်ႇယႂ်ႇၼၼ်ႉၼႃႇ ၸဝ်ႈသၢင်ႇၵဵတ်ႈၸေး သထေးတေႃႇၸူဝ်ႈ။ ၸဝ်ႈဢုပၵုတ်ႈ ပေႉၽေးၼႆၶႃႈဝႃႈ။ ၸဝ်ႈဢုပၵုတ်ႈၼႆႉ ပေႉၽေး။ ၸဝ်ႈဢုပၵုတ်ႈၼႆႉၼႃႇ ပေႃးပိူၼ်ႈတေႁဵတ်းပွႆးသၢင်ႇလွင်းၼႆ ပိူၼ်ႈၵႂႃႇပၢင်းမႃး။ ပေႃးဢမ်ႇပၢင်းၼႆ ၽူၼ်ယႃႉပွႆးၼႃႇ၊ ပွႆးပေႃးဢမ်ႇပဵၼ်ၼႃႇ ပိူၼ်ႈလႄႈၵႂႃႇပၢင်းမႃးပႂ်ႉပွႆးၼႃႇ ၸဝ်ႈဢုပၵုတ်ႈၼႆႉ။ ဢုပၵုတ်ႈၼႆႉ ၶႃႈတေၶႆႈၼႄပိုၼ်းမၼ်းၼႃႇ။ မိူဝ်ႈၵွၼ်ႇဝႃႈ ၶုၼ်ႁေႃၶမ်းလူင် မိူင်းၵလႃးၼႆႉၼႃႇ၊ ၶုၼ်ႁေႃၶမ်းၼႆႉ ႁဵတ်းၵွင်းမူးလူႇ ၽြႃးပဵၼ်ၸဝ်ႈဝႃႈ။ ၶုၼ်ႁေႃၶမ်းႁဵတ်းၵွင်းမူးလူႇၼႆႉ ပေႃးတေယၢတ်ႇၼမ်ႉၼႆႉ ၽႃႉၽႃႇပႅတ်ႈ ပုတ်းပႅတ်ႈ ၽႃႉၽႃႇပႅတ်ႈ ပုတ်းပႅတ်ႈ တီႈၼႆႈ မၼ်းလႆႈယၢတ်ႇၼမ်ႉႁႂ်ႈပွၵ်ႈ။ ၽြႃးပဵၼ်ၸဝ်ႈၸင်ႇဝႃႈ သင်ဢႃႈ ပေႃးႁဝ်းႁဵတ်းတၢင်းလီ ပေႃးႁဝ်းတေယၢတ်ႇၼမ်ႉသမ်ႉ မႃးၽႃႉၽႃႇထိင်းပုတ်းပႅတ်ႈလႃႈ။ ၵမ်းၼႆႉ ၸဝ်ႈရႁၼ်းတႃႇၶဝ်ၸင်ႇဝႃႈ ၸဝ်ႈႁေႃၶမ်းႁဝ်း လူဝ်ႇမိူဝ်းထၢမ်ၽြႃးပဵၼ်ၸဝ်ႈ ၼႃႇ ပဵၼ်ၸိူင်ႉႁိုဝ်ၸိူင်ႉႁိုဝ်ၵေႃႈ လူဝ်ႇမိူဝ်းထၢမ်ၽြႃးပဵၼ်ၸဝ်ႈ။ ၶုၼ်ႁေႃၶမ်းမိူဝ်းထၢမ်ၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈဝႃႈ ႁႂ်ႈၸဝ်ႈရႁၼ်းတႃႇၶဝ်ၸဝ်ႈ ၵႂႃႇဢဝ်တၶူဝ်းႁေလႄႈ ၵႂႃႇပၢင်းမႃးၸဝ်ႈဢုပၵုတ်ႈၼႆဝႃႈ၊ ၵႂႃႇပၢင်းမႃးၸဝ်ႈဢုပၵုတ်ႈ။ ၸဝ်ႈဢုပၵုတ်ႈၼႆႉ မၼ်းပဵၼ်ၸဝ်ႈသၢင်ႇဢွၼ်ႇၵူၺ်းဝႃႈ၊ ပဵၼ်ၸဝ်ႈသၢင်ႇဢွၼ်ႇ ယူႇၼႂ်းမိူင်းၼၵႃးပုၼ်ႉၶႃႈဝႃႈၼႆ၊ ယူႇၼႂ်းမိူင်းၼၵႃးပုၼ်ႉ။ ယူႇႁေႃၸဝ်ႈၼႆႉ မီးပႅတ်ႇလင်ၵွၼ်ႇၼႃႇ၊ ႁေႃၵႅဝ်ႈ ႁေႃသႅင် ႁေႃငိုၼ်း ႁေႃၶမ်း၊ ၼၵႃးၶဝ်ႁဵတ်းလူႇၼႆႉ မီးပႅတ်ႇႁေႃဝႃႈ။ ၵျွင်းၸဝ်ႈၼႆႉ မီးပႅတ်ႇၵျွင်း။ ၵမ်းၼႆႉ ပိူၼ်ႈမိူဝ်းပၢင်းမႃး ရႁၼ်းတႃႇၼႆႉၵေႃႈ လမ်လိၼ်မိၼ်ၵၢင်ႁၢဝ်လႆႈၼႃႇ။ ရႁၼ်းတႃႇၼႆႉ မိၼ်လႆႈ သၢၼ်ႇလႆႈ ဝိၼ်လႆႈ၊ ဝိၼ်လူင်းမိူဝ်းၵႂႃႇ မိူင်းၼၵႃးပုၼ်ႉ။ ပေႃးမိူင်းၼၵႃးၼႆႉ မိူဝ်းႁွတ်ႈၶုၼ်ၼၵႃး၊ ၶုၼ်ၼၵႃးၵေႃႈဝႃႈ ၸဝ်ႈမႃးသင်၊ ႁဝ်းမႃးပၢင်းၸဝ်ႈဢုပၵုတ်ႈ ပၢင်းမိူဝ်းၸွႆႈ လိုပ်ႈၽီဢမ်ႇလီၼႃႇ၊ ၽီမႃးယႃႉၵွင်းမူး ႁႂ်ႈမိူဝ်းၸဝ်ႈၸွႆႈၼႆႉ ႁၢင်ႈၸဝ်ႈမိူဝ်းၸွႆႈၼႃႇ။ ၵမ်းၼႆႉ ၶုၼ်ၼၵႃးၶဝ် ၸင်ႇၵွႆႈပႃးၸဝ်ႈရႁၼ်းတႃႇ ၵႂႃႇတီႈၵျွင်းၸဝ်ႈဢုပၵုတ်ႈဝႃႈ။ ပိူၼ်ႈၵႂႃႇပၢင်းၸဝ်ႈဢုပၵုတ်ႈ ဝိၼ်ဢဝ်လၢႆလၢႆ ၸဝ်ႈရႁၼ်းတႃႇၼႆႉ ဝိၼ်ဢဝ်လၢႆလၢႆ။ ၵမ်းၼႆႉ ၸဝ်ႈဢုပၵုတ်ႈၵေႃႈဝႃႈ ၸဝ်ႈႁဝ်းၵျွၵ်ႉမိူဝ်းတၢင်းဢႃႈ၊ ၵမ်းၶႃႈတေမိူဝ်းၵူၺ်း၊ ၶႃႈႁူႉဝႃႈ ၸဝ်ႈၶုၼ်ႁေႃၶမ်း လူဝ်ႇၶႃႈ ၶႃႈႁူႉဝႃႈ ၼႆဝႃႈ။ ၸဝ်ႈပေႃးႁူႉတၢင်းဢႃႈ။ ၵမ်းၼႆႉ ရႁၼ်းတႃႇၶဝ်ၵေႃႈ ၵူၼ်းသၢၼ်ဝိၼ်မႃးၶိုၼ်း မႃးႁွတ်ႈၶိုၼ်းတီႈၽြႃးပဵၼ်ၸဝ်ႈဝႃႈ ၵႂႃႇပၢင်းမႃးဢဝ်ၶႃႈ ၼႆဝႃႈ။ ဢၵျွင်းဝႃႈ ၽိူဝ်ႇထိုင်ရႁၼ်းတႃႇမႃးထိုင်ၼႆႉ ၸဝ်ႈဢုပၵုတ်ႈ ပေႃးမႃးၼင်ႈဢဝ်ဝႃႈၼႃႇ ဝႆးၵႃႈၼၼ်ႉၼႃႇ။ ၸဝ်ႈဢုပၵုတ်ႈၼႆႉ ဝႆးၼႃႇ၊ ၸဝ်ႈဢုပၵုတ်ႈ ၸဝ်ႈပေႃးမႃးၼင်ႈဢဝ်ဝႃႈ။ ၵမ်းၼႆႉ ၶုၼ်ႁေႃၶမ်း သမ်ႉၶႂ်ႈႁၼ်ၼႃႇဝႃႈ၊ ၶႃႈၶႂ်ႈပွၵ်ႈၼၼ်ႉၼႃႇ ပွၵ်ႈပုၼ်ႉ ၶႃႈၶႂ်ႈဢႃႈၼႃႇ။ ပေႃးယၢမ်ႈထွမ်ႇၶႃႈၼႆႉ တေယိၼ်းသွင်ပွၵ်ႈဢႃႈ ပႃးပွၵ်ႈၼႆႉ။ ၶုၼ်ႁေႃၶမ်း သမ်ႉၶႂ်ႈႁၼ်ဝႃႈ၊ ၶုၼ်ႁေႃၶမ်း မႃးလွမ်တူၺ်းဝႃႈ ၸဝ်ႈသၢင်ႇဢွၼ်ႇ ပႃးလဵၵ်ႉလဵၵ်ႉၼႆႉႁႃႉ။ ပိူၼ်ႈ ရႁၢၼ်းၸဝ်ႈၸိူဝ်းၼၼ်ႉၵေႃႈဝႃႈ ၼၼ်ႉၼႃႇ ၸဝ်ႈဢုပၵုတ်ႈ။ ၶုၼ်ႁေႃၶမ်းတူၺ်း ၸဝ်ႈသၢင်ႇဢွၼ်ႇ မၼ်းယွမ်ယွမ်ႁႅင်ႈႁႅင်ႈၵူၺ်းၼႃႇ၊ မၼ်းပေႃးလီထၢင်ႇယႂ်ႇ။ ၸဝ်ႈၶုၼ်ႁေႃၶမ်းၵေႃႈ ယုၵ်ႉမိုဝ်းဝႆႈႁေ ၸဝ်ႈၶႃႈ ပဵၼ်ၸဝ်ႈဢုပၵုတ်ႈၼႃႇ။ ၸႂ်ႈ ႁဝ်းၼႆႉ ၸဝ်ႈဢုပၵုတ်ႈ။ ၵမ်းၼႆႉ ၶုၼ်ႁေႃၶမ်းၵေႃႈ မိူဝ်းၶိုၼ်းတီႈႁေႃႁေ မိူဝ်းၼင်ႈၸဵၼ်ႇၸႃႇဝႃႈ ၸွင်ႇတေၸႂ်ႈတႄႉႁႃႉ ၸဝ်ႈသၢင်ႇဢွၼ်ႇၵူၺ်း ၼၼ်ႉတေၵႂႃႇႁႄႉၽီလူးၽီၽၢႆး ဢၼ်မႃးယႃႉၵွင်းမူးပုတ်ႉလႆႈ တေယႃႉလႆႈႁႃႉ ဢဝ်တေၵႂႃႇပေႉလႆႈႁႃႉ ၼႆဝႃႈ။ ၵမ်းၼႆႉ ပႆႇတမ်းၸႂ်ဝႃႈ ၶုၼ်ႁေႃၶမ်းၼႆႉ ပႆႇတမ်းၸႂ်။ ပေႃးၸိူင်ႉၼၼ် ၼႂ်ၽုၵ်ႈၸဝ်ႉၸဝ်ႉၼႆႉ ၵႂႃႇၽိတ်ႈပၢင်းၸဝ်ႈ မႃးတုင်းသွမ်း ၼႂ်းဝၢင်းႁေႃၶမ်းၼႆဝႃႈ။ ၵႂႃႇၽိတ်ႈပၢင်း ၸဝ်ႈဢုပၵုတ်ႈ ႁႂ်ႈမႃးတုင်းသွမ်း ၼႂ်းဝၢင်းႁေႃၶမ်း ႁဝ်းတေလွင်းသွမ်း။ ပိူၼ်ႈၵေႃႈ ၵႂႃႇပၢင်းဝႃႈ ၸဝ်ႈရႁၢၼ်းတႃႇၶဝ်လႄႈ တင်းၸဝ်ႈဢုပၵုတ်ႈ မိူဝ်ႈၽုၵ်ႈၼႆႉ ၶုၼ်ႁေႃၶမ်းပၢင်း ႁႂ်ႈမိူဝ်းၵႂႃႇလွင်း မိူဝ်းၵႂႃႇတုင်းသွမ်း ၼႂ်းဝၢင်းႁေႃၶမ်းဝႃႈ။ ၶုၼ်ႁေႃၶမ်းတေလွင်းသွမ်းၶဝ်ဝႃႈ ႁႂ်ႈၵႂႃႇမိူဝ်းတုင်းသွမ်းတၢင်းၼၼ်ႉဝႃႈ။ ၶုၼ်ႁေႃၶမ်း ႁႂ်ႈမႃးပၢင်းၶဝ်ဢေႃႈ။ ၵမ်းၼႆႉ ပေႃးပိူၼ်ႈႁူႉၵေႃႈ ပိူၼ်ႈၵၢင်ၼႂ်မႃးၵေႃႈ ပိူၼ်ႈမိူဝ်းပႃးသပိတ်ႈ တင်းၽႂ်မၼ်း ႁႂ်ႈမိူဝ်းတုင်းသွမ်း။ ရႁၢၼ်းတႃႇၶဝ်ၸဝ်ႈတႄႉ ၶုၼ်ႁေႃၶမ်းလွင်း ႁႂ်ႈပိူၼ်ႈၵႂႃႇမႃးတီႈၵျွင်းဢႃႈ။ ၵမ်းၼႆႉ ၸဝ်ႈသၢင်ႇဢွၼ်ႇၼႆႉ ၶုၼ်ႁေႃၶမ်းဝႃႈ ၸဝ်ႈႁဝ်းၵိုတ်းၵမ်း ၼႃႈ ၸဝ်ႈႁဝ်းၵိုတ်းၵမ်း ၵမ်းၶၢင်ႈၵွႆလွင်းၸဝ်ႈႁဝ်း ၼိမူၼ်း ၼိမူၼ်း ယွၼ်းၽိတ်ႈပၢင်းၸဝ်ႈႁဝ်း ၵိုတ်းဝႆႉၵမ်း ဝႃႈၼႆဝႃႈ ၶုၼ်ႁေႃၶမ်း။ ၵမ်းၼႆႉ ၶုၼ်ႁေႃၶမ်းၼႆႉ ပၼ်ရႁၢၼ်းတႃႇၸိူဝ်းၼၼ်ႉ ၵျွၵ်ႉပႅတ်ႈမိူဝ်းမူတ်းယဝ်ႉၼႆ ၵိုတ်းၸဝ်ႈသၢင်ႇဢွၼ်ႇ ဢုပၵုတ်ႈပႃးလဵဝ်ဢႃႈ။ ၵမ်းၼႆႉ ပေႃးၵိုတ်းၸဝ်ႈပႃးလဵဝ်ၼႆ ၶုၼ်ႁေႃၶမ်း ၸင်ႇၵွႆႈလွင်းသွမ်း။ ပေႃးၶုၼ်ႁေႃၶမ်းလွင်းသွမ်းယဝ်ႉၼႆ ၸဝ်ႈဢုပၵုတ်ႈၵေႃႈ ပႆဢွၵ်ႇဝၢင်းႁေႃၶမ်းမႃးဝႃႈ။ ၶုၼ်ႁေႃၶမ်းၸႂ်ႉပိူၼ်ႈၵႂႃႇပွႆႇၸၢင်ႉငႃး ဢၼ်ႁၢႆႉၼႃႇၼၼ်ႉၼႃႇ၊ ၸၢင်ႉငႃးလူင်ၼၼ်ႉ ၸၢင်ႉငႃးလူင်ဢၼ်ႁၢႆႉၼႃႇၼၼ်ႉ ပိူၼ်ႈၸႂ်ႉၸၢင်ႉငႃးၼၼ်ႉ လိုပ်ႈလမ်းယဵပ်ႇၸဝ်ႈဢုပၵုတ်ႈဝႃႈ။ ၵမ်းၼႆႉ ၸၢင်ႉၼႆႉ ႁၢႆႉၼႃႇလူး၊ ပေႃးပွႆႇၵေႃႈ လမ်းႁႃႉ ႁႃႉ ႁႃႉၼႆ ငႃးႁူင်ၵေႃႈယၢဝ်းယၢဝ်း ငႃးႁူင်ယႂ်ႇ ၸၢင်ႉလူင်ၵေႃႈ လမ်းၸဝ်ႈဢုပၵုတ်ႈမႃးၼႃႇ။ ၸဝ်ႈဢုပၵုတ်ႈၼႆႉ ႁူႉဝႃႈ ၶုၼ်ႁေႃၶမ်းၸၢမ်းမၼ်းၼႆ မၼ်းႁူႉ။ ၸဝ်ႈဢုပၵုတ်ႈၵေႃႈ ၸုၵ်းဝႆႉၸိူင်ႉၼၼ်သိုဝ်ႈသိုဝ်ႈ ဢမ်ႇတူင်ႉ။ ပေႃးၸၢင်ႉမႃးၸမ်ဢႃႈ ၸဝ်ႈဢုပၵုတ်ႈ ပဝ်ႇၵႃႇထႃႇ ၸီႉသႂ်ႇၸၢင်ႉၼၼ်ႉ ၸၢင်ႉၶုၼ်ႁေႃၶမ်း ၸၢင်ႉငႃးလူင်ၼၼ်ႉ ယဵၼ်းပဵၼ်မၢၵ်ႇႁိၼ်ပႅတ်ႈဢႃႈ၊ ယဵၼ်းပဵၼ်မၢၵ်ႇႁိၼ်ပႅတ်ႈ တင်းတူဝ် ယဵၼ်းပဵၼ်မၢၵ်ႇႁိၼ်လမ်ၽိုတ်ႉၽိုတ်ႉပႅတ်ႈဢႃႈ။ ၵမ်းၼႆႉ ၸဝ်ႈဢုပၵုတ်ႈၵေႃႈ ၵျွၵ်ႉမႃးသုင်းသွမ်းတီႈၵျွင်းႁေ ၶုၼ်ႁေႃၶမ်းၵေႃႈ ဢေး ၸၢင်ႉၼႆႉ ဢမ်ႇၵႂႃႇလႃႈ၊ တေမိူဝ်းၵႆ ဢမ်ႇၵႂႃႇလမ်းၸဝ်ႈသၢင်ႇဢွၼ်ႇၼႃႇၼၼ်ႉ။ ၸၢင်ႉၼႆႉ ၵႂႃႇတူၺ်းလူး၊ ၸႂ်ႉၵူၼ်းသိုၵ်းၵႂႃႇတူၺ်းဝႃႈ။ ၽိူဝ်ႇၵူၼ်းသိုၵ်းၵႂႃႇတူၺ်း ၵႂႃႇယိပ်းတူၺ်း ႁိူဝ်ႈ ပဵၼ်မၢၵ်ႇႁိၼ်ပႅတ်ႈယဝ်ႉ။ ပိူၼ်ႈမိူဝ်းလၢတ်ႈၶုၼ်ႁေႃၶမ်း၊ ၸဝ်ႈၶုၼ်ႁေႃၶမ်းႁဝ်း မိူဝ်းတူၺ်းလႄႈ ၸၢင်ႉၸဝ်ႈႁဝ်းၼၼ်ႉ ၸၢင်ႉငႃးလူင်ၼၼ်ႉ ယဵၼ်းပဵၼ်မၢၵ်ႇႁိၼ်ပႅတ်ႈယဝ်ႉဝႃႈ၊ ဢမ်ႇၸႂ်ႈၸၢင်ႉယဝ်ႉ၊ ပဵၼ်မၢၵ်ႇႁိၼ်ပႅတ်ႈယဝ်ႉ။ ၽႂ်လႂ်မႃးယိပ်းတူၺ်းၵေႃႈ ပဵၼ်မၢၵ်ႇႁိၼ်၊ ၽႂ်လႂ်မႃးယိပ်းတူၺ်းၵေႃႈ ပဵၼ်မၢၵ်ႇႁိၼ်။ ႁိူဝ်ႈ ၸဝ်ႈသၢင်ႇဢွၼ်ႇၼႆႉ ၵျႃႉၵႃႈၼႆႉႁႃႉ။ ၵမ်းၼႆႉ ၶုၼ်ႁေႃၶမ်း ၸင်ႇႁၢင်ႈၸၢင်ႉႁၢင်ႈမႃႉ ႁႂ်ႈမိူဝ်းၸွမ်းဝႆႈ ၸဝ်ႈဢုပၵုတ်ႈ တီႈၵျွင်းၵမ်းၼႆႉ။ မိူဝ်းဝႆႈၸဝ်ႈဢုပၵုတ်ႈႁေ ၶႃႈႁဝ်းၽိတ်းၵႂႃႇၶႃႈ၊ ၶႃႈယွၼ်းၵၼ်ႇတေႃးၶႃႈ၊ ယွၼ်းၵၼ်ႇတေႃးၶႃႈၼႆ။ ၸဝ်ႈဢုပၵုတ်ႈဝႃႈ ဢမ်ႇပဵၼ်သင် တၵႃႇဢိူၺ်း၊ ဢမ်ႇပၼ်တၢင်းၽိတ်းသင်၊ တၵႃႇဢမ်ႇၽိတ်း ႁဝ်းဢမ်ႇပၼ်တၢင်းၽိတ်းသင်။ ၸၢင်ႉတၵႃႇၼၼ်ႉၵေႃႈ ဢဝ်ၼမ်ႉမႃးႁႂ်ႈတဝ်ႈငႆႈ။ ပေႃးဢဝ်ၼမ်ႉမႃးတဝ်ႈ ႁဝ်းတေမုၼ်းၼမ်ႉႁေ ပေႃးမိူဝ်းႁွတ်ႈယဝ်ႉ ၶိုၼ်းဢဝ်ၼမ်ႉၼႆႉ ၵႂႃႇႁူတ်းသႂ်ႇၼႃႈ ၶိုၼ်းပဵၼ်ၸၢင်ႉၶိုၼ်းယဝ်ႉ ၼႆဝႃႈ။ ၵမ်းၼႆႉ ပိူၼ်ႈၵေႃႈ ၵႂႃႇတဵၵ်းၼမ်ႉမႃးတဝ်ႈ မႃးယိုၼ်ႈပၼ် ၸဝ်ႈဢုပၵုတ်ႈပဝ်ႇႁေ။ ပေႃးပဝ်ႇၵႃႇထႃႇသႂ်ႇယဝ်ႉၵေႃႈ ပိူၼ်ႈၵေႃႈ ၶိုၼ်းမႃး ၶိုၼ်းတီႈၸၢင်ႉမၢၵ်ႇႁိၼ်ၼၼ်ႉ။ ပေႃးမႃးႁွတ်ႈ ၶုၼ်ႁေႃၶမ်းၵေႃႈ ဢဝ်ၼမ်ႉႁၢတ်ႇသႂ်ႇၸၢင်ႉၼၼ်ႉ။ ပေႃးဢဝ်ၼမ်ႉႁၢတ်ႇသႂ်ႇၵေႃႈ ၶိုၼ်းပဵၼ်ၸၢင်ႉၶိုၼ်းလႄႈ ဢူဝ်ႈ ၶိုၼ်းပႆယုင်ႈယုင်ႈၶိုၼ်းလႄႈ ၼႃႇ။ ဢၼ်ၼႆႉ ဢႃႇၸၢၼ်ႇႁဝ်းၶဝ် ၶႆႈၼႄဝႃႈၸိူင်ႉၼၼ်။ ၵေႃႈၼႆ ပိူၼ်ႈၵေႃႈ ၶိုၼ်းဢဝ်ၸၢင်ႉမိူဝ်းၶိုၼ်း ၼႂ်းဝၢင်းႁေႃၶမ်းၶိုၼ်းၼႆ။ ၸင်ႇၼၼ်လႄႈ ပိူၼ်ႈႁႂ်ႈၸဝ်ႈဢုပၵုတ်ႈၼႆႉ မႃးပႂ်ႉ ပေႃးၽီတေမႃးယႃႉၵွင်းမူးၼႆၵေႃႈ ၸဝ်ႈဢုပၵုတ်ႈတေသွၼ်ဢႃႈ။ ၵမ်းၼႆႉ ပိူၼ်ႈတမ်းၸႂ်ဢႃႈ ပိူၼ်ႈၵေႃႈ ၶိုၼ်းႁဵတ်းထီးၵွင်းမူးသႂ်ႇ ၶိုၼ်းတႃးထုၼ်တႃးၶမ်းမၼ်းဢႃႈ။ ၵမ်းၼႆႉ ၽီၶဝ်မႃး ပေႃးၽီၶဝ်မႃးယႃႉၵွင်းမူးၼႆၼႆႉ ၸဝ်ႈဢုပၵုတ်ႈၼႆႉ ပဝ်ႇၵႃႇထႃႇ ၺွပ်းပႅတ်ႈ ၺွပ်းပႅတ်ႈၽီႁၢႆႉၸိူဝ်းၼၼ်ႉ ဢမ်ႇတူင်ႉလႆႈႁေၵေႃႈ ယဵၼ်းပဵၼ်မၢၵ်ႇႁိၼ်ပႅတ်ႈ မိူၼ်ၸိူင်ႉၼင်ႇ ဢၼ်ႁဵတ်းတင်းၸၢင်ႉၼၼ်ႉ ယဵၼ်းပဵၼ်မၢၵ်ႇႁိၼ်ပႅတ်ႈမူတ်းဢႃႈ။ ၵမ်းၼႆႉ ၶုၼ်ႁေႃၶမ်းၽီ ဢၼ်ႁၢႆႉႁၢႆႉၼၼ်ႉ သမ်ႉမႃးၸူးဝႃႈ ၸဝ်ႈႁဵတ်းသင်ၼႆႉ ၵူၼ်းသိုၵ်းၶႃႈၼႆႉ ၸဝ်ႈႁဵတ်း ဢမ်ႇတူင်ႉလႆႈႁေၵေႃႈၼႆႉ ပဵၼ်မၢၵ်ႇႁိၼ်ပႅတ်ႈမူတ်းယဝ်ႉၼႆႉ။ ပေႃးၸဝ်ႈႁဝ်းဢမ်ႇၵႄႈၶိုၼ်းတႄႉ ၶႃႈတေၸတ်းၵၢၼ်ၸဝ်ႈႁဝ်းဢႃႈ ၼႃႈ။ ၸဝ်ႈသၢင်ႇဢွၼ်ႇ ၸဝ်ႈဢုပၵုတ်ႈဝႃႈ ၽႂ်တေၸတ်းၵၢၼ်ၽႂ်ဢႃႈ မႃးလႄႈ မႃးၵႃႈၼႆႉၵွၼ်ႇၼႄႈ ၼႃႈ။ ၶုၼ်ၽီၼၼ်ႉ ဢၢင်ႈတေဢဝ်ႁွၵ်ႇ ဢဝ်လၢၵ်ႈၼၢၵ်ႈ ပတ်ႉပၼ်ၸဝ်ႈသၢင်ႇဢွၼ်ႇ။ ၵူၺ်းၸဝ်ႈသၢင်ႇဢွၼ်ႇၼႆႉ ပဝ်ႇသၢႆဢႅဝ်ၸဝ်ႈၼႆႉ ပဵၼ်ၸိူၵ်ႈယၢဝ်းယၢဝ်း ႁႂ်ႈၵေႃႈမတ်ႉၽီၼၼ်ႉၼႃႇ။ ပေႃးမတ်ႉၽီၼႆ ၽီဢမ်ႇတူင်ႉလႄႈ ၵေႃႈၼႆ ဢဝ်ၵႂႃႇမတ်ႉဝႆႉ ဢဝ်ၵႂႃႇမတ်ႉဝႆႉၵိုၵ်းလွႆဝႃႈ မတ်ႉဝႆႉႁႂ်ႈၼၼ်ႉၼႃႇ။ ပိူၼ်ႈၵေႃႈႁဵတ်းပွႆးယၢတ်ႇၼမ်ႉ တီႈၵွင်းမူးပိူၼ်ႈ ႁဵတ်းလၢႆဝၼ်းၼႃႇ။ ၵူႈပွၵ်ႈၼႆႉ ပွႆးမိူဝ်ႈၵွၼ်ႇၼႆႉ ပိူၼ်ႈႁဵတ်း 3 ဝၼ်း 7 ဝၼ်းၵွၼ်ႇၼႃႇ။ ႁဵတ်းပွႆးပေႃးၵိုၼ်း တၢင်ႇတီႈၵွင်းမူးယၢတ်ႇၼမ်ႉႁေၵေႃႈ ပိူၼ်ႈၵေႃႈ ပွႆးပိူၼ်ႈၵေႃႈ ယဝ်ႉယႃႇသေႇၶျႃႇလီငၢမ်း ပိူၼ်ႈလႆႈလူႇလႆႈတၢၼ်းယၢတ်ႇၼမ်ႉၵမ်ႈဝူၺ်ႇဢႃႈ။ ၸဝ်ႈဢုပၵုတ်ႈၸင်ႇၵႂႃႇထၢမ်ဝႃႈ ၸွင်ႇတေႁဵတ်းထႅင်ႈၼႆ တၢင်းႁၢႆႉၼႆႉ။ ဢမ်ႇႁဵတ်းယဝ်ႉ ၶႃႈဢမ်ႇႁဵတ်းယဝ်ႉ ၶႃႈတွင်းပၢၼ်ႇဢႃႈ။ ဢမ်ႇလႆႈ တွင်းပၢၼ်ႇလႆႈလႆႈ ဢမ်ႇလႆႈ တၢင်းၽိတ်းၸဝ်ႈၼႆႉၼမ်ၼႃႇ။ ၸဝ်ႈတေႁိုဝ် လၢတ်ႈမႃးလႄႈ ႁဵတ်းႁိုဝ်ၵေႃႈလႆႈဢႃႈၶႃႈ။ ဢဝ်ၸဝ်ႈဝႃႈ ပွႆႇၶႃႈလႃႈ ၶိုၼ်းႁႂ်ႈၵူၼ်းသိုၵ်းၶႃႈ ၶိုၼ်းမီးၸႂ်ၶိုၼ်းၼႃႇ။ ႁဵတ်းႁိုဝ်ၵေႃႈ ၶႃႈယွမ်းၵူႈမဵဝ်း ၽွမ်ႉၵူႈမဵဝ်းၼႃႇ။ ပေႃးၸိူင်ႉၼၼ်ၵေႃႈ ပႂ်ႉလုမ်းလႃးၵွင်းမူးၼႃႇ၊ ယႃႇပေပၼ်ၽီတၢင်ႇမဵဝ်းမႃးယႃႉၵွင်းမူး။ သူတေလႆႈပဵၼ်ၽီပႂ်ႉၵွင်းမူး၊ ၵွင်းမူးဢႃႈ ႁုၼ်ႇႁၢင်ႈၽြႃးပဵၼ်ၸဝ်ႈဢႃႈ ၸိူင်ႉၼႆ သူတေလႆႈပႂ်ႉလုမ်းလႃးတႃႇသေႇ၊ ယႃႇပေပၼ်ၵူၼ်းယႃႉ ယႃႇပေပၼ်ၽီယႃႉ၊ ၸွင်ႇသူတေပႂ်ႉလႆႈၼႃႇ။ ပႂ်ႉလႆႈၶႃႈဢေႃႈ။ လၢတ်ႈယဝ်ႉၵေႃႈ တေလႆႈမီး ဝႃႇၸႃႇ သၸ်ႉၸႃႇၼႃႇ၊ သူပ်းသဵတ်ႈၸႃႇၼႃႇၼႃႇ။ ပေႃးလၢတ်ႈယဝ်ႉ တေလႆႈမီးသဵတ်ႈၸႃႇ။ ၸဝ်ႈဢုပၵုတ်ႈဝႃႈၸိူင်ႉၼၼ်ၶႃႈ။ ဢေႃႈ မီးသဵတ်ႈၸႃႇၶႃႈ။ ပေႃးလၢတ်ႈယဝ်ႉၵေႃႈ တေႁဵတ်းၸွမ်းၶႃႈ၊ တေပႂ်ႉၵႂႃႇၶဵင်ႇၵမ်ႇၽႃႇၶႃႈယဝ်ႉ၊ တေပႂ်ႉႁၢင်ႈၽြႃးပဵၼ်ၸဝ်ႈ ပႂ်ႉၵွင်းမူး ပၼ်ၽႂ်မႃးယႃႉၶႃႈ၊ ၵူၼ်းယႃႉဢမ်ႇလႆႈ ၽီယႃႉဢမ်ႇလႆႈၶႃႈ ၼႆဝႃႈ။ ၸင်ႇဝႃႈ ၶဝ်ၼႆႉလႆႈပဵၼ်ၽီပႂ်ႉၵွင်းမူး။ ၸဝ်ႈဢုပၵုတ်ႈၵေႃႈ ၶိုၼ်းၵီႈၸိူၵ်ႈႁေ မၼ်းၵေႃႈၶုပ်းဝႆႈ ၸဝ်ႈဢုပၵုတ်ႈႁေ။ ၸဝ်ႈဢုပၵုတ်ႈၵေႃႈမိူဝ်း ၸဝ်ႈဢုပၵုတ်ႈၼႆႉ မၼ်းပႆႇတၢႆၶႃႈဝႃႈ တေႃႇတေႃႈလဵဝ်ၼႆႉၼႃႇ။ မၢင်ပွၵ်ႈၼႆႉ ပိူၼ်ႈလွင်းသွမ်းယင်းယဝ်ႉဝႃႈ ပဵၼ်ၸဝ်ႈသၢင်ႇဢွၼ်ႇၼႆႉ မႃးတုင်းသွမ်းဢႃႈ။ ပေႃးႁဝ်းလွင်းသွမ်းယဝ်ႉၼႆ ပေႃးႁဝ်းၶုပ်းဝႆႈလူင်းသႃႇထုၼႆ ၽႂ်ထိုင်ဝၢႆႇၼႃႈတူၺ်း ဢမ်ႇႁၼ်ယဝ်ႉၼႃႇ။ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ၺႃးၸဝ်ႈဢုပၵုတ်ႈ။ ၵႆႉၵႆႉလွင်းသွမ်းၼႃႇ လွင်းၸဝ်ႉၸဝ်ႉၼႃႇ။ ပေႃးလွင်းၸဝ်ႉၼႆ ၵႆႉၺႃးၸဝ်ႈဢုပၵုတ်ႈၼႃႇ။ တီႈမႄႈႁွင်ႈသွၼ်ၼႆႉ မီးၵေႃႉၶႃႈဝႃႈ လွင်းသွမ်းတဵမ်ၸဝ်ႉ လွင်းသွမ်းတဵမ်ၸဝ်ႉႁေ ၺႃးၸဝ်ႈဢုပၵုတ်ႈ ၸဝ်ႈဢုပၵုတ်ႈမႃးတုင်းသွမ်းႁေၵေႃႈ လႆႈလွင်းသွမ်းဢႃႈ။ ဢလူဝ်း မၼ်းလူၺ်ႈၼႃႇ ၼႃႇ။ ၼႆႉပိူၼ်ႈဝႃႈၵၼ်တင်းဝၢၼ်ႈတင်းမိူင်းဢႃႈ။ ပေႃးၽႂ်ယူႇမႄႈႁွင်ႈသွၼ်ၵေႃႈ ႁူႉမူတ်းယဝ်ႉၼႆ လွင်ႈၼႆႉၼႃႇ။ ပေႃးပဵၼ်ၵူၼ်းထဝ်ႈ ပဵၼ်မႄႈယိင်း ၵႆႉလွင်းသွမ်းၼႃႇ လွင်းသွမ်းၸဝ်ႉ လုၵ်ႉႁုင်ၶဝ်ႈတဵမ်ၸဝ်ႉ။ ပေႃးသဵင်ၸဝ်ႈသၢင်ႇၶဝ် တွႆႇၸိင်းၸေႇ တိရိင်း တိရိင်း တိရိင်းၼႆႉ ပေႃးပိူၼ်ႈတွႆႇၸိင်းၸေႇမႃးၼႆ လွင်းၵူႈဝၼ်း။ ထႅင်ႈဝၼ်းမႃးၼႆႉ မၼ်းယိၼ်းသဵင်ၸိင်းၸေႇမႃးဝႃႈ ၸဝ်ႈသၢင်ႇၶဝ်မႃးတုင်းသွမ်းဢႃႈ ၼႅတ်ႈလုၵ်ႉႁုင်ၶဝ်ႈဢႃႈ ႁုင်ၶဝ်ႈၵေႃႈတုင်းသွမ်းဢႃႈ။ ပေႃးမႃး ပိူၼ်ႈမႃးတုင်းသွမ်း မၼ်းၵေႃႈၶူတ်ႉဢဝ်ၶဝ်ႈဢုၼ်ႇ ၶဝ်ႈဢၼ်ႁုင်သုၵ်းႁေ ၵႂႃႇလွင်းသွမ်းႁေ ၺႃးၸဝ်ႈဢုပၵုတ်ႈၵမ်းလဵဝ်ဢႃႈ။ မႄႈထဝ်ႈထၢမ် ႁဵတ်းသင် မိူဝ်ႈၼႆႉ ၸဝ်ႈႁဝ်းမႃးပႃးလဵဝ်လႃႇ။ မိူဝ်ႈၼႆႉ ႁဝ်းမႃးပႃးလဵဝ်ၵေႃႈ ၵမ်းတေမႃးထႅင်ႈ တၢင်ႇပႃး ၼႆဝႃႈ။ မႄႈထဝ်ႈၵေႃႈ ၶုပ်းဝႆႈႁေ လႆႈၽွၼ်းၼႆ။ ၽႂ်မႄႈထဝ်ႈၶုပ်းဝႆႈ ၽႂ်ၶိုၼ်းဝၢႆႇတူၺ်း ဢမ်ႇႁၼ်ဢဝ်ၼႃႇ ႁႃလၢႆၵႂႃႇ။ မႄႈထဝ်ႈမိူဝ်းလၢတ်ႈၼႄမုၼ်ၸဝ်ႈဝႃႈ ၸဝ်ႈသၢင်ႇပၢင်ႇ ၵႂႃႇတုင်းသွမ်းၸဝ်ႈဢႃႈ ၸဝ်ႈ မိူင်းတိုၵ်ႉလႅင်းတၼ်းတၼ်းၼႆႉ ပေႃးၵႂႃႇ မိူင်းလႅင်းၼၼ်ႉ ပႆႇလႅင်းလီဢႃႈ။ မုၼ်ၸဝ်ႈဝႃႈ ႁိူဝ်ႈ မႄႈထဝ်ႈၺႃးၸဝ်ႈဢုပၵုတ်ႈၵေႃႈ ဝႃႈၼၼ် ၼႆဝႃႈ။ ႁႃး ဝႃႈၼၼ်ၼႄႇ ၼႆ မႄႈထဝ်ႈၼႆႉ ပဵၼ်ၵူၼ်းသထေး တူၺ်းလူး တူဝ်လဵဝ်ၼႆႉ သထေးၶႃႈ သထေးတႄႉတႄႉဝႃႈဝႃႈၼႃႇ သထေးၼႃႇၶႃႈ သထေးတႄႉတႄႉဝႃႈဝႃႈၼႃႇ ၼႆၶႃႈ။ လွင်ႈ ပေႃးဝႃႈ ႁဝ်းၶႃႈပဵၼ်ၵူၼ်းႁႃငိုၼ်းႁႃၶမ်း ႁႃၵၢၼ်မၢၵ်ႈမီး ပေႃးဝႃႈ ႁဝ်းၶႃႈၼပ်ႉထိုဝ်သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈတႄႉတႄႉ ပေႃးၼႆတႄႉ သၢမ်ၸဝ်ႈၼႆႉ လူဝ်ႇမီးၵူႈၵေႃႉၶႃႈၼေႃႈ။ ႁႂ်ႈပဵၼ်တွင်းၶႃႈၼႃႇ ႁႂ်ႈပဵၼ်တွင်း ႁႂ်ႈပဵၼ်တွင်းၶႃႈၵႃႈ။ ပေႃးပဵၼ်ဢဝ်မႆႉႁၵ်ႉႁဵတ်း ဢဝ်မႆႉၸူမ်းႁိုင်ႁဵတ်း ၸိူဝ်းၼႆႉၵေႃႈ ၸိုဝ်ႈၶႅမ်ႉၼႆႉၵေႃႈ ပဵၼ်မွင်းၶူၼ်း ပဵၼ်မင်ႇၵလႃႇလီယူႇၶႃႈၼႃႇ။ မႆႉႁၵ်ႉၼႆႉၵေႃႈ ၸိုဝ်ႈၶႅမ်ႉ မႆႉၸူမ်းႁိုင်ၼႆႉၵေႃႈ ၸိုဝ်ႈၶႅမ်ႉၶႃႈၼေႃႈ။ ၼႆႉၵေႃႈလႆႈဝႃႈ ပေႃးဝႃႈမေႃၶႅၵ်ႉၵေႃႈလႆႈ ၵူၺ်းၵႃႈ ပေႃးႁႂ်ႈလီလႆႈပဵၼ်တွင်းၼႃႇၶႃႈ။ တွင်းၼႆႉ ပႃးၶမ်းၶႃႈၼႃႇ။ ၵူဝ်းၵႆႇၸဝ်ႈသီႇဝလီႇ လၢပ်ႈလီ၊ ၵူဝ်းၵႆႇၸဝ်ႈဢုပၵုတ်ႈ ပေႉၽေး၊ ၵူဝ်းၵႆႇၸဝ်ႈသင်ႇၵႅတ်ႇၸေး သထေးတေႃႇၸူဝ်ႈ ပိူၼ်ႈဝႃႈၼၼ်ၶႃႈၼႃႇ။ မိူဝ်ႈၼႆႉၵေႃႈ ဢုပ်ႇၵႃႈၼႆႉၵွၼ်ႇၼေႃႈ၊ မၼ်းလိုၵ်ႉဢႃႈ။ မိူဝ်ႈၽုၵ်ႈမိူဝ်ႈႁိုဝ်း ႁူပ်ႉၵၼ်ထႅင်ႈၶႃႈၼေႃႈ။ ဢုပ်ႇၵၼ်ဝၼ်းဢိတ်းဝၼ်းဢွတ်း ဝႃႈၽႂ်ၶႂ်ႈထၢမ်လွင်ႈၸိူင်ႉႁိုဝ်ၵေႃႈ ၵပ်းသိုပ်ႇမႃးထၢမ်ၶႃႈၶႃႈ။ လွင်ႈဢၼ်ၶႂ်ႈႁူႉ လွင်ႈႁိူၼ်းလွင်ႈယေး လွင်ႈယူႇလွင်ႈသဝ်း လွင်ႈႁဵတ်းၵၢၼ်ပၢႆးမၢၵ်ႈမီး ႁဝ်းၶႃႈတေႁဵတ်းႁိူၼ်း ၸိူင်ႉႁိုဝ်ႁႂ်ႈမႅၼ်ႈမဵဝ်းမၼ်း၊ ဢမ်ႇၼၼ်ၵေႃႈ ႁိူၼ်းႁဝ်းၶႃႈႁဵတ်းယဝ်ႉ ပဵၼ်ၸိူင်ႉၼႆၸိူင်ႉၼႆ ႁႂ်ႈယူႇႁႂ်ႈပဵၼ်ၵူၼ်းမၢၵ်ႈၵူၼ်းမီးၼႄႇ ႁႂ်ႈထုၵ်ႇၵၼ်ႁၵ်ႉၵၼ်ၼႄႇ။ ယူႇလီၵိၼ်ဝၢၼ်ၼႆ ၸိူဝ်းၼႆႉၵေႃႈ တွင်ႈထၢမ်မႃးလႆႈၶႃႈ။ လွင်ႈႁိူၼ်းလွင်ႈယေး ၵူၺ်းၵႃႈ ႁိူၼ်းႁဝ်းၶႃႈၼႆႉ မၼ်းလမ်ႇလွင်ႈၼႃႇ လူဝ်ႇလႆႈတူၺ်းၵူႈၵေႃႉ လူဝ်ႇလႆႈႁူႉၵူႈၵေႃႉၼႃႇ။ ပေႃးႁဝ်းၶႃႈႁူႉလွင်ႈမၼ်းႁေ ယူႇသဝ်းၼႂ်းမၼ်း ပေႃးၼႆ ႁဝ်းတေလႆႈၽွၼ်းလီ။ ပေႃးႁဝ်းၶႃႈဢမ်ႇႁူႉလွင်ႈမၼ်းႁေယူႇ ႁဝ်းၵေႃႈတေယူႇၵႂႃႇ ပူၼ်ႉဝၼ်းပူၼ်ႉလိူၼ်ပူၼ်ႉပီ ပိူၼ်ႈလႆႈပဵၼ်သထေး ႁဝ်းသမ်ႉ ႁႃၵိၼ်ႁႃယမ်ႉ လႆႈၵိၼ်ပၢႆးဝၼ်း လႆႈၵိၼ်ၵႂႃႇဝၼ်းဝၼ်းၵူၺ်း။ မိူဝ်ႈလႂ်တေပဵၼ်သထေးၸိူင်ႉပိူၼ်ႈၼေႃႈ၊ မိူဝ်ႈလႂ်တေမၢၵ်ႈတေမီးၼမ်ၸိူင်ႉပိူၼ်ႈၼေႃႈၼႆ ႁဝ်းသမ်ႉၵုမ်ႇဝူၼ်ႉၸိူင်ႉၼၼ်ၵူၺ်း။ ဢၵျွင်းဝႃႈ တီႈယူႇႁဝ်းႁဵတ်းဢမ်ႇမႅၼ်ႈႁႃႉ၊ ၽၵ်းတူႁဝ်းႁဵတ်းဢမ်ႇမႅၼ်ႈႁႃႉ၊ တီႈၼွၼ်းႁဝ်းဢမ်ႇမႅၼ်ႈႁႃႉ၊ ၶဵင်ႇၽြႃးႁဝ်းဢမ်ႇမႅၼ်ႈႁႃႉ ၸိူဝ်းၼႆႉ တွင်ႈထၢမ်မႃးၼႃႇ။ ပေႃးဝႃႈလုင်းသြႃႇၵေႃႈလၢတ်ႈလၢႆဝၼ်းၼႃႇ လွင်ႈႁိူၼ်းလွင်ႈယေးၼႆႉ ႁဝ်းၶႃႈလူဝ်ႇဝႆႉ လူဝ်ႇဢဝ်ၸႂ်သႂ်ႇတႄႉတႄႉဝႃႈဝႃႈၼႃႇ၊ လူဝ်ႇပႃးၸႂ်ပႃးၶေႃးႁေ တူၺ်းႁိူၼ်းႁဝ်းၶႃႈ တုမ်ႇလႃႈႁိူၼ်းႁဝ်း တူၺ်းႁိူၼ်းႁဝ်း ႁႂ်ႈမႅၼ်ႈမဵဝ်းၶႃႈ။ ပေႃးဝႃႈႁိူၼ်းႁဝ်းၶႃႈ လူဝ်ႇယူႇၸွမ်းမၼ်း သဝ်းၸွမ်းမၼ်းၵႂႃႇ တေႃႇၸူဝ်ႈသၢၵ်ႈၶႃႈၼေႃႈ။ ႁိူၼ်းႁဝ်းၶႃႈၼႆႉ ယႃႇပေပၼ်ႁူဝ်ႈ ယႃႇပေပၼ်လႅဝ် ယႃႇပေပၼ်ပွင်ႇ။ ႁိူၼ်းႁဝ်းၶႃႈ လူဝ်ႇလုမ်းလႃးလီလီ။ ႁိူၼ်းၵေႃႈ ႁႂ်ႈမႅၼ်ႈမဵဝ်းမၼ်း၊ ထၢင်ၵေႃႈ ႁႂ်ႈမႅၼ်ႈမဵဝ်းမၼ်း၊ သွင်ႇၾႆးၵေႃႈ ႁႂ်ႈမႅၼ်ႈမဵဝ်းမၼ်း၊ ၽၵ်းတူၵေႃႈ ႁႂ်ႈမႅၼ်ႈမဵဝ်းမၼ်း၊ ၶဵင်ႇၽြႃးၵေႃႈ ႁႂ်ႈမႅၼ်ႈမဵဝ်းမၼ်း ၸိူင်ႉၼႆၶႃႈ။ ပေႃးသူၸဝ်ႈဢမ်ႇႁူႉၵေႃႈ ထၢမ်ၶႃႈ။ ၶႃႈပဵၼ်သြႃႇၼႃႇ သြႃႇမိူင်းလီၶႃႈ။ ၶႃႈၸိုဝ်ႈသြႃႇမိူင်းလီ။ သူၸဝ်ႈၶႂ်ႈႁူႉလွင်ႈႁိူၼ်းလွင်ႈယေး ထၢမ်မႃးၶႃႈၼႃႇ။ ဢမ်ႇလႆႈသဵင်ႈၵႃႈမၼ်း ဢမ်ႇလႆႈသဵင်ႈငိုၼ်း ဢမ်ႇလႆႈသဵင်ႈၶမ်း။ သူၸဝ်ႈမီးၽူင်းၵူႈၵေႃႉ သိုပ်ႇၽူင်းမႃးၸူးၶႃႈၼႃႇ။ ၶႃႈတေလၢတ်ႈၼႄသူၸဝ်ႈ ႁႂ်ႈသူၸဝ်ႈလႆႈယူႇသဝ်း ႁႂ်ႈမႅၼ်ႈမဵဝ်းမၼ်းၼႃႇ။ ပေႃးသူၸဝ်ႈဢမ်ႇထၢမ် ပေႃးယူႇၵႂႃႇၼႆ ဢသၢၵ်ႈၵူၼ်းႁဝ်းၶႃႈၼႆႉၵေႃႈ မၼ်းၵေႃႈ ထဝ်ႈၵႂႃႇၵႄႇၵႂႃႇ ထဝ်ႈၵႂႃႇၵႄႇၵႂႃႇ မၼ်းမိူၼ်ၸိူင်ႉမွၵ်ႇၶႃႈ။ ပေႃးၵီႈၵေႃႈႁဵဝ်ႇၶႃႈၼေႃႈ။ မိူၼ်တႃဝၼ်းၶႃႈၼႃႇ။ တႃဝၼ်းၼႆႉ ပေႃးဢွၵ်ႇမႃးၼႆၵေႃႈ တႃဝၼ်းၶိုၼ်ႈ၊ ပေႃးတႃဝၼ်းၶိုၼ်ႈယဝ်ႉၵေႃႈ တႃဝၼ်းတဵင်ႈ၊ တႃဝၼ်းတဵင်ႈယဝ်ႉၵေႃႈ တႃဝၼ်းၸၢႆႉ၊ တႃဝၼ်းၸၢႆႉၵေႃႈ တႃဝၼ်းတူၵ်း ႁဵတ်းၼႆၵႃႈ။ ဢၶိင်ႇၶၢဝ်းယၢမ်းၼႆႉၵေႃႈ မၼ်းပႂ်ႉႁဝ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈ ၼင်ႇႁိုဝ်တေဝႆႉလႆႈၸႂ်ႉၶၢဝ်းယၢမ်းပွတ်းပွတ်း ႁဵတ်းႁိုဝ်လႄႈ ႁႂ်ႈၸွႆႈႁဝ်းၶႃႈ မၢၵ်ႈမီးဝႆးဝႆး ၶျၢမ်းသႃႇဝႆးဝႆး ၵျေႃႇဝႆးဝႆးၼႃႇ။ ပေႃးႁဝ်းၶႃႈႁူႉမဵဝ်းမၼ်း ႁူႉလွင်ႈမၼ်းၼႆ ႁဝ်းၶႃႈတေၸၢင်ႈၶပ်းၶိုင် ပူၵ်းပွင်ၽဝႁဝ်းၶႃႈ ႁႂ်ႈၶႅမ်ႉတွၼ်းလိူဝ်ၵဝ်ႇ ႁႂ်ႈမႅၼ်ႈမဵဝ်းမၼ်း။ လွင်ႈၸႂ်ႉမၢႆၽူင်းၵေႃႈ ၸႂ်ႉဢၼ်လီမၼ်း၊ လွင်ႈယူႇသဝ်းႁိူၼ်းယေးၼႆၵေႃႈ ႁႂ်ႈမႅၼ်ႈမဵဝ်းမၼ်း၊ ၶဵင်ႇၽြႃးၵေႃႈ ႁႂ်ႈမႅၼ်ႈမဵဝ်းမၼ်း၊ ၽၵ်းတူၵေႃႈ ႁႂ်ႈမႅၼ်ႈမဵဝ်းမၼ်း၊ ၶူႈလႂ်ၵေႃႈ ႁႂ်ႈမႅၼ်ႈမဵဝ်းမၼ်း ၸိူဝ်းၼႆႉ တွင်ႈထၢမ်မႃးၶႃႈၼႃႇ။ ဝႃႈႁိူၼ်းႁဝ်းပဵၼ်ၸိူင်ႉႁိုဝ် ယူႇၼႆႉ ႁိူၼ်းႁဝ်းပဵၼ်ၸိူင်ႉၼႆၸိူင်ႉၼႆ ဢုပ်ႇၼႄၵၼ်ၵႃႈ။ ပေႃးဢမ်ႇဢုပ်ႇၵၼ်တႄႉ မၼ်းဢမ်ႇမိုတ်ႈၵၼ်၊ ပေႃးဢမ်ႇမိုတ်ႈၵၼ်ၵေႃႈ ဢမ်ႇၶဝ်ႈၸႂ်ၵၼ် ဢမ်ႇပွင်ႇၸႂ်ၵၼ်ၼႃႇ။ လူဝ်ႇလႆႈဢုပ်ႇၵၼ် လူဝ်ႇလႆႈလၢတ်ႈတေႃႇၵၼ်ၶႃႈ၊ တေလႆႈပွင်ႇၸႂ်ၵၼ် ၶဝ်ႈၸႂ်ၵၼ်ၼႃႇ။ ပႃးၸႂ်ပႃးၶေႃးသေလႄႈ တူၺ်းၽဝၽႂ်ၽဝမၼ်းၼႃႇ၊ ႁႂ်ႈၶိုၼ်ႈယႂ်ႇမႂ်ႇသုင်ၵူႈၵေႃႉၶႃႈ၊ ႁႂ်ႈမီးပိင်ႇၺႃႇၼမ်ၼမ်၊ ႁႂ်ႈႁႃတၢင်းႁူႉၼမ်ၼမ်၊ ႁႂ်ႈၽွမ်ႉၵၼ်ၼႃႇ၊ ႁႂ်ႈမေႃၽွမ်ႉၵၼ် မေႃႁၵ်ႉၵၼ် မေႃၸွႆႈၵၼ်ၶႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈၵူႈၵေႃႉ ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။